ၽူႈၼပ်ႉၸိူဝ်ႉၶိူဝ်းတႆးႁဝ်းၵေႃႈ လႆႈဝႃႈ ဢေႇမႃးတႄႉတႄႉၶႃႈၼေႃႈ။ ယွၼ်ႉၼၼ်သေၼႆႉ တေဢဝ်လွင်ႈတၢင်း တၢင်ႇဝၢၼ်ႈတၢင်ႇမိူင်းသေ မႃးတႅၵ်ႈၼိူင်းၼႄ လွင်ႈမိူင်းတႆးႁဝ်းၶႃႈ။ ၽႅၼ်ႇလိၼ်ဝၢၼ်ႈမိူင်း တေမီးၵႃႈမီးၶၼ်ၼၼ်ႉ မၼ်းယူႇတီႈမီးၵူၼ်းယူႇၶႃႈၼေႃႈ။ ၵမ်းၼႆႉ ဝႃႈၵႅဝ်ႈသႅင်ငိုၼ်းၶမ်း တေမီးၵႃႈမီးၶၼ်ၵေႃႈ လူဝ်ႇတီႈမီးၵူၼ်းၸႂ်ႉ။ ယွၼ်ႉၼၼ်လႄႈ တေႃႇႁႂ်ႈႁဝ်းမီးၽႅၼ်ႇလိၼ်ယႂ်ႇၵႂၢင်ႈတၢၼ်ႇႁိုဝ်ၵေႃႈယဝ်ႉ ပေႃးႁဝ်းဢမ်ႇမီးၵူၼ်းယူႇ မၼ်းၵေႃႈပဵၼ်ႁူၵ်းပဵၼ်ပႃႇ ၼၼ်ႉၵေႃႈ ပိူၼ်ႈဢဝ်ၵႂႃႇပဵၼ်ၶွင်ပိူၼ်ႈၼၼ်ႉၵူၺ်း။ ၵမ်းၼႆႉ ၶူဝ်းၶွင်ၼိူဝ်လိၼ်တႂ်ႈလိၼ် မီးၵႃႈမီးၶၼ်တင်းၼမ်ၵေႃႈ ပေႃးဢမ်ႇမီးၵူၼ်းဢၼ်ၵႅတ်ႇၶႄၵေႃႈ တိုၼ်းၵႂႃႇပဵၼ်ၶွင်ပိူၼ်ႈၵူၺ်း။ ယွၼ်ႉၼၼ်လႄႈ ႁဝ်းၶႃႈမႃးတူၺ်းၼႆႉ ၼႂ်းလုၵ်ႈၶူင်းၵၢင်ႁဝ်းၶႃႈၼႆႉၼႆႉ ဢၼ်လမ်ႇလွင်ႈလႄႈ ဢၼ်ၵႃႈၶၼ်ယႂ်ႇတီႈသုတ်းၼၼ်ႉၼႆႉ တေလႆႈဝႃႈပဵၼ်ၵူၼ်းၶႃႈၼေႃႈ။ ၵူၼ်းၼႆႉမၼ်းၽႅတ်ႈၵႃႈၶၼ်မၼ်းလႆႈၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉႁဝ်းၶႃႈမႃးတူၺ်းၼႆႉ ႁဵတ်းသင်လႄႈ ႁူဝ်ၼပ်ႉၵူၼ်းမိူင်းတႆးႁဝ်းၼႆႉ မၼ်းတိူဝ်းဢေႇၼမ်မႃးၵူႈဝၼ်းလႃႇၼႆႉ ယွၼ်ႉလူၺ်ႈလွင်ႈယူႇသၢင်ႈၵိၼ်သဝ်းႁဝ်းၶႃႈ ဢမ်ႇမၼ်ႈၵိုမ်း။ မိူၼ်ၸိူင်ႉၼင်ႇ ၵၢၼ်ယူႇၵၢၼ်သၢင်ႈၵၢၼ်သဝ်း ဝၢၼ်ႈႁဝ်းမိူင်းႁဝ်းၼၼ်ႉၼႆႉ ဢမ်ႇမီးလွင်ႈႁူမ်ႇလူမ်ႈ။ ၵမ်းၼႆႉ လွင်ႈတိုၵ်းလွင်ႈၽိတ်းလွင်ႈမေႃးၵၼ်ၵေႃႈၼမ်။ တႃႇတေႁဵတ်းႁႂ်ႈၶိူဝ်းႁဝ်းယိင်ႈယႂ်ႇမႃး တႃႇတေႁဵတ်းႁႂ်ႈႁူဝ်ၼပ်ႉၵူၼ်းႁဝ်းၼမ်မႃး ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈ လိူဝ်သေဝႃႈ လဵၵ်ႉၵေႇဢေႇမၢင်လူင်းၵႂႃႇၵူၺ်း။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ မိူၼ်ၸိူင်ႉၼင်ႇ မိူင်းၶႄႇၶဝ် မိူင်းဢိၼ်ႇတိယၼႆႉၼႆႉ မိူင်းဢိၼ်ႇတိယၼႆႉ မီး 1500 လၢၼ်ႉၵေႃႉၼေႃႈ လၢၼ်ႉပွင်းမၼ်းၶႃႈၼေႃႈ။ မိူင်းၶႄႇၼႆႉ မီးယူႇ 1400 လၢၼ်ႉၵေႃႉ။ မိူဝ်ႈတၢင်းၼႆႉ မိူင်းၶႄႇၼႆႉ ၼမ်လိူဝ်မိူဝ်ႈသေမိူင်းဢိၼ်ႇတိယၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ဢိၼ်ႇတိယၼေႃႈ ၵလႃးၼႆႉ ၼမ်လိူဝ်သေၶႄႇၵႂႃႇၼႆ ၶႄႇၼႆႉ တူၵ်းၸႂ်ၵမ်းလဵဝ်ၶႃႈၼေႃႈ။ တင်းတင်းလႄႈ ႁူဝ်ၼပ်ႉၵူၼ်းၶဝ်ၼႆႉ 1400 လၢၼ်ႉ ႁဵတ်းႁိုဝ်ၶဝ်တူၵ်းၸႂ်လႃႇၼႆ ယွၼ်ႉပိူဝ်ႈဝႃႈ ၶဝ်မႃးႁၼ်ဢိၼ်ႇတိယ တင်းလႅၼ်လိၼ်ၶဝ် သမ်ႉၸပ်းၵၼ်ၼႆၼႆႉ ဢိၼ်ႇတိယၼႆႉ မီး 1500 လၢၼ်ႉၼႆ ႁဵတ်းႁႂ်ႈၶႄႇၼႆႉ တူၵ်းၸႂ်မႃးၶႃႈၼေႃႈ။ မိူဝ်ႈတၢင်းၼႆႉ ၶႄႇၼႆႉ ၵူၼ်းၶဝ်ၼမ်ၼႃႇ ဢႃႇလႃႇလႄႈ ၶဝ်ၵေႃႈ ဢမ်ႇၶႂ်ႈပၼ်ၵူၼ်းၶဝ်မီးလုၵ်ႈၶႃႈၼေႃႈ။ တေလႆႈဝႆႉ ၼမ်သုတ်းၼႆႉ တေလႆႈဝႆႉသွင်ၵေႃႉၵူၺ်း ၼၼ်ႉၶႃႈၼေႃႈ မိူဝ်ႈတၢင်းၶႃႈၼေႃႈ။ ဝၢႆးလင်မႃးၼႆႉ ၶဝ်ၵေႃႈတေပၼ် ႁႂ်ႈမီးထႅင်ႈ သၢမ်ၵေႃႉ သီႇၵေႃႉ ၼၼ်ႉၶႃႈၼေႃႈ။ တႄႇဝႃႈ ၶဝ်ႁႂ်ႈႁူဝ်ၼပ်ႉၵူၼ်းၶဝ်ၼမ်။ ပေႃးႁူဝ်ၼပ်ႉၵူၼ်းၼမ်ၼႆ မိူင်းၼၼ်ႉ မၼ်းတေပဵၼ်မႁႃႇဢမ်းၼၢတ်ႈၶႃႈၼေႃႈ။ ပေႃးဝႃႈမၼ်းမီးၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႆႉ ၼမ်ၼမ် ႁူဝ်ၼပ်ႉၵူၼ်းမၼ်းၼမ်ၼႆ ဢၼ်ၼၼ်ႉပဵၼ်မႁႃႇဢမ်းၼၢတ်ႈတၢင်းၵၢၼ်ပၢႆးမၢၵ်ႈမီး ပဵၼ်မႁႃႇဢမ်းၼၢတ်ႈတၢင်းႁႅင်းၵူၼ်း။ မိူၼ်ၸိူင်ႉမိူင်းၶႄႇၶဝ် မိူင်းဢိၼ်ႇတိယၶဝ်ၸိူဝ်းၼႆႉ ၶဝ်လႆႈဝႃႈ မိူင်းၶဝ်ၼၼ်ႉ ၶဝ်လူဝ်ႇမီးၶူဝ်းၶွင်ငိုၼ်းၶမ်းၼမ်ၼမ်ဝႆႉဢႃႈ၊ ၶဝ်လူဝ်ႇမီး ၽႅၼ်ႇလိၼ်ၶဝ်ၵေႃႈၵႂၢင်ႈ ၵူၺ်းၵႃႈၵႂၢင်ႈၵေႃႈ မၼ်းပႆႇပေႃးယူႇတွၼ်ႈတႃႇၶဝ်ၼႃႇ။ ယွၼ်ႉပိူဝ်ႈၶဝ်ၶႂ်ႈႁႂ်ႈမၼ်းပဵၼ် ၶဝ်ၶႂ်ႈပဵၼ်မႁႃႇဢမ်းၼၢတ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးၶႃႈၶိုၼ်းမႃးတူၺ်းထႅင်ႈမိူင်းထႆးၼႆႉ မိူင်းထႆးၼႆႉ မိူဝ်ႈလဵဝ်ၼႆႉ မိူင်းထႆးၼႆႉ တူၵ်းၸႂ်ၶႃႈၼႃႇ။ တူၵ်းၸႂ်ဝႃႈ ႁဵတ်းသင်လႄႈ ၵူၼ်းထႆးၶဝ်ၼႆႉ ဢမ်ႇၶႂ်ႈမီးလုၵ်ႈမီးလၢင်း။ ယွၼ်ႉပိူဝ်ႈသင်ၼႆ လွင်ႈတၢင်းတီႈႁႂ်ႈၵူၼ်းမိူင်းထႆးၶဝ် ဢမ်ႇၶႂ်ႈမီးလုၵ်ႈမီးလၢင်းၼၼ်ႉ ၵၢၼ်ၸႂ်ႉၸၢႆႇမၼ်းသုင်ႁႅင်းၼႃႇ။ ၵမ်းၼႆႉ ပေႃႈမႄႈၶဝ် ထုၵ်ႇၼီႈထုၵ်ႇၶွတ်ႇၼမ်ၼႃႇၼေႃႈ။ မိူၼ်ၸိူင်ႉဝႃႈ ၼီႈ ၵယသ ဝႃႈ ၼီႈ ထကသ ဝႃႈ ၼီႈဢၼ်ၼၼ်ႉဢၼ်ၼႆႉဝႃႈ ၼမ်ၼႃႇၼၼ်ႉၶႃႈၼေႃႈ။ မၼ်းၼီႈၼႆႉ ၼမ်ၼႃႇႁႅင်းၼႃႇ။ ၵမ်းၼႆႉ မိူဝ်ႈလူဝ်ႇႁဵၼ်းၵေႃႈ လႆႈၵူႈၼီႈႁိမ်သိၼ်ၼႆႉ မႃးႁဵၼ်း။ ၵမ်းၼႆႉ ၽိူဝ်ႇႁဵၼ်းယဝ်ႉဝႃႈ ပေႃးလူဝ်ႇႁဵတ်းၵၢၼ်ၵေႃႈ သမ်ႉလူဝ်ႇလႆႈၵူႈထႅင်ႈၼေႃႈ ၽွၼ်ႇလူတ်ႉၽွၼ်ႇၵႃး။ ႁဵတ်းၼႆလႄႈ ပေႃႈမႄႈၶဝ်ၼႆႉ ဢမ်ႇပေႃးၶႂ်ႈဝႆႉလုၵ်ႈဝႆႉလၢင်းၼမ် ယွၼ်ႉပိူဝ်ႈၵူႈၸိူဝ်ႉၵူႈဢၼ်ၼႆႉ မၼ်းပဵၼ်ငိုၼ်း ယဝ်ႉၵေႃႈ ႁႃငိုၼ်းသမ်ႉယၢပ်ႇ။ ႁဵတ်းၼႆသေလႄႈ မိူင်းထႆးၼႆႉ ၶဝ်တူၵ်းၸႂ်ဝႃႈ ၵူၼ်းမိူင်းထႆးၼႆႉ ၶဝ်ဢမ်ႇႁဵတ်းၼႆ ၶဝ်ဢမ်ႇပေႃးၶႂ်ႈမီးလုၵ်ႈၼႆ။ ဢၼ်ႁဝ်းၶႃႈႁၼ်ၸိူဝ်းၼၼ်ႉၼႆႉ မိူၼ်ၸိူင်ႉၼင်ႇ လုၵ်ႈပေႃႈလဵင်ႉ မႄႈလဵင်ႉၶွင်ၶဝ်ၸိူဝ်းၼႆႉၶႃႈၼေႃႈ ႁဝ်းၶႃႈႁၼ်ၶဝ်ၼႆႉ ဢႃႇယု 30 ပၢႆလၢႆလၢႆၼႆႉ ပႆႇဝူၼ်ႉတႃႇတေမီးၼႃႈႁိူၼ်းၶႃႈ ပႆႇဝူၼ်ႉတႃႇတေမီးလုၵ်ႈထႅင်ႈၶႃႈ။ ၶဝ်မီးၼႃႇ ၶဝ်ၵျေႃႇ ၶဝ်ဢမ်ႇၶႂ်ႈမီးလုၵ်ႈမီးလၢင်း။ ၼိုင်ႈမၼ်းမီးၼမ် ၼိုင်ႈမၼ်းပဵၼ်သထေး ၼိုင်ႈမၼ်းၼၼ်ႉ ၶႅၼ်းၶႂ်ႈမီးလုၵ်ႈ။ ၼိုင်ႈမၼ်းၵျေႃႇ မၼ်းၶႂ်ႈၵျေႃႇၶႂ်ႈသိူဝ်း ၼိုင်ႈၶႅၼ်းၶႂ်ႈမီးလုၵ်ႈ။ ပေႃးမီးလုၵ်ႈမႃးၼႆ ၼွၼ်းၵေႃႈဢမ်ႇလႆႈၼွၼ်းလပ်းလီၼေႃႈ ၵိၼ်ၵေႃႈဢမ်ႇလႆႈၵိၼ်လီလီ ၸိူင်ႉဝႃႈၼႆ။ ၵမ်းလုၵ်ႈယႃႉဝႃႈ လုၵ်ႈတၢဝ်းဝႃႈ လုၵ်ႈၵဝ်းဝႃႈ လုၵ်ႈယိပ်းဝႃႈၼႆ ပဵၼ်ဢၼ်သုၵ်ႉယုင်ႈလၢႆလၢႆၶႃႈၼေႃႈ။ ၵမ်းၼႆႉ ပေႃးဝႃႈၼွၼ်းမႃးၼႆၵေႃႈ လူဝ်ႇၽဵဝ်ႈၶီႈဝႃႈ လူဝ်ႇၽဵဝ်ႈယဵဝ်ႈဝႃႈၼႆ လူဝ်ႇၵိၼ်ၼူမ်းဝႃႈၼႆ ဢဝ်တၢင်းၵျေႃႇၼၼ်ႉၵႂႃႇယူႇတီႈလုၵ်ႈပႅတ်ႈႁႂ်ႈၼႆ။ ၵူၼ်းဢၼ်မိူင်းၶဝ်ၵတ်းယဵၼ်ၼႆႉ ၶဝ်ဢမ်ႇၶႂ်ႈမီးလုၵ်ႈ မိူၼ်ၸိူင်ႉၼင်ႇ ၵဝ်းလီတႂ်ႈၶဝ် ၵျပၢၼ်ႇၶဝ်ၼေႃႈ ၸိူဝ်းၼႆႉ ၶဝ်ၵေႃႈဢမ်ႇပေႃးၶႂ်ႈမီးလုၵ်ႈ ယဝ်ႉၵေႃႈ ၵူၼ်းၶဝ်ၵေႃႈဢေႇလူင်းၵႂႃႇ။ မိူင်းၶဝ်ၼႆႉ မၼ်းၵျေႃႇႁႅင်းၼႃႇ ၶဝ်ဢမ်ႇၶႂ်ႈမီးလုၵ်ႈၼၼ်ႉၶႃႈၼေႃႈ။ ဢၼ်ၼႆႉ ၶႃႈယူႇၼႂ်းတဵင်ႈ ၵမ်းၼႆႉ ထႆးၶဝ်ၼႆႉၼႆႉ ၵူၼ်းၶဝ်ၼႆႉ ၵိူတ်ႇမႃး ၼႂ်းပီ 2025 ၼေႃႈ တီႈပူၼ်ႉမႃးၼႆႉ ၵူၼ်းမိူင်းထႆးၼႆႉ ၶဝ်ၵိူတ်ႇယူႇ 416,514 ၵေႃႉၶႃႈၼေႃႈ။ ၶဝ်ၵိူတ်ႇယူႇတၢင်းၼႆႉၼေႃႈ။ ၵူၺ်းၵႃႈ ဢၼ်ၵိူတ်ႇၶဝ်ၼၼ်ႉ ဢမ်ႇပဵင်းတၢၼ်ႇဢၼ်ၶဝ်တၢႆ။ ဢၼ်တၢႆၼၼ်ႉ ၼမ်လိူဝ်သေဢၼ်ၵိူတ်ႇ။ ယွၼ်ႉပိူဝ်ႈသင်လႃႇၼႆ မၼ်းမီးၽၢႆႇၽူႈသုင်ဢႃႇယုၼႆႉ ၼမ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ဢၼ်တၢႆၼႆႉ ၼႂ်းပီ 2025 တီႈပူၼ်ႉမႃးၼေႃႈ မိူင်းထႆးၶဝ်ၼႆႉ ၶဝ်ဢၼ်ၵူၼ်းတၢႆၶဝ်ၼႆႉ တေမီးယူႇ 559,684 ၵေႃႉၶႃႈၼေႃႈ။ ဢၼ်ၼႆႉ ၼႂ်း ပွင်ႇဝႃႈ ၵူၼ်းတၢႆၼမ်လိူဝ်သေၵူၼ်းၵိူတ်ႇပႅတ်ႈၶႃႈ။ ၵမ်းၼႆႉ ၼႂ်းၵူၼ်းၵိူတ်ႇၶွင်ထႆးၶဝ်ၼႆႉ ၼႂ်းပီၵၢႆၶႃႈၼေႃႈ ဢၼ်ၼႆႉၶဝ်လႆႈၼပ်ႉသထိတိပီၵၢႆၶႃႈၼေႃႈ။ ပီၵၢႆၼႆႉ ၶဝ်ၼပ်ႉဝႃႈ 416,514 ၵေႃႉ ၼႂ်းဢၼ်ၶဝ်ၵိူတ်ႇၼၼ်ႉၶႃႈၼေႃႈ။ ၶဝ်ဝႃႈမၼ်းၵိူတ်ႇဢေႇတီႈသုတ်း ၼႂ်းၶၢဝ်းတၢင်း 75 ပီၼႆႉၶႃႈဝႃႈ ၼႂ်းၶၢဝ်းတၢင်း 75 ပီၼႆႉ ပဵၼ်ပီၵၢႆၼႆႉၶႃႈၼေႃႈ ပီ 2025 ၼႆႉ ပဵၼ်ပီဢၼ်ၵူၼ်းမိူင်းထႆးၵိူတ်ႇဢေႇတီႈသုတ်းၼႆႉၶႃႈၼေႃႈ ၵူၼ်းထႆးၶႃႈၼေႃႈ။ ၵေႃႈၶဝ်တေဢမ်ႇၼပ်ႉပႃး ႁႅင်းၵၢၼ်ယၢင်ႈမိူင်းတၢင်ႇမိူင်းၼႆႉ ၶဝ်တေဢမ်ႇၼပ်ႉပႃး ယွၼ်ႉပိူဝ်ႈၶဝ်တေလႆႈပႆႇလႆႈပႆထႆး ၶဝ်တေၼပ်ႉတွၼ်ႈတႃႇၵူၼ်းထႆးၶဝ်ၵူၺ်း ၶဝ်တေၼပ်ႉၼၼ်ႉၶႃႈၼႃႇ။ ၵူၺ်းၵႃႈ ပေႃးၶဝ်မႃးၼပ်ႉတၢင်ႇၸၢဝ်းၶိူဝ်းမႃးၵိူတ်ႇၼႂ်းမိူင်းၶဝ်ၼႆႉတႄႉ ၼမ်ၶႃႈၼေႃႈ။ ၵမ်းၼႆႉ ပေႃးၶိုၼ်းမႃးတူၺ်းၼႆႉ ထႆးၶဝ်ၼႆႉ ၶဝ်ၵိူတ်ႇယူႇ 400,000 ပၢႆၶႃႈ တေႃႇပီၶႃႈၼေႃႈ။ ၵိူတ်ႇ 400,000 ပၢႆၼႆႉ ၵေႃႈၶဝ်တၢႆ 500,000 ပၢႆၶႃႈ။ မၼ်းပွင်ႇဝႃႈ ဢၼ်တၢႆၼႆႉ ၼမ်လိူဝ်ၵိူတ်ႇပႅတ်ႈၼႆႉ ၵူၼ်းမၼ်းၶႂ်ႈလဵင်ႉလုၵ်ႈၼၼ်ႉၶႃႈၼႃႇၼေႃႈ။ မၼ်းပဵၼ်မိူင်းဢၼ်ၵတ်းယဵၼ်ၼေႃႈ မိူင်းၵျေႃႇၼေႃႈ မိူင်းၵျေႃႇ ၶႂ်ႈၵိၼ်ၶႂ်ႈၵႄႇ ၶႂ်ႈၵိၼ်ၶႂ်ႈလႄႇ ၶႂ်ႈမူၼ်ႈ ၵမ်းၼႆႉ ဢဝ်ၽူဝ်ပႅတ်ႈၽူဝ် ဢဝ်မေးပႅတ်ႈမေးၼႆႉ ပေႃးဝႃႈ ၽႂ်ၵေႃႈ ဢမ်ႇၶႂ်ႈမီးလုၵ်ႈၼၼ်ႉၼႃႇ ပေႃးပဵၼ်ၸိူင်ႉၼၼ်မႃးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ထႆးၶဝ်ၼႆႉ ၶဝ်ႁႃတိုဝ်ႉတၢင်း တႃႇတေႁဵတ်းႁႂ်ႈၵူၼ်းၼႆႉ ၶႂ်ႈမီးလုၵ်ႈ ယွၼ်ႉဝႃႈၼႆ ၶဝ်ၵေႃႈလႆႈပၼ်ငိုၼ်းၼၼ်ႉၶႃႈၼေႃႈ။ ၶဝ်မၢင်ပႃႇတီႇၼေႃႈ မၼ်းမီးပေႃႇလသီႇဝႃႈ တေပေႃးၵိူတ်ႇလုၵ်ႈမႃးပၼ်ၵႃႈၼႆႉၵႃႈၼၼ်ႉၼႆ မိူၼ်ၸိူင်ႉမိူင်းထႆးၼႆႉ ၶဝ်မီးပၼ်ၼေႃႈ ဝႃႈမိူၼ်ၸိူင်ႉဝႃႈ လုၵ်ႈဢွၼ်ႇၼႆႉ တင်ႈတႄႇၵိူတ်ႇမႃးၼေႃႈ တင်ႈတႄႇၵိူတ်ႇႁၼ်ၼႃႈမႃးၼႆႉ ၼပ်ႉတင်ႈတႄႇ 1 လိူၼ် တေႃႇထိုင် 7 ပီၼႆႉ ၶဝ်တေပၼ်ယူႇ 600 ၶႃႈၼေႃႈ။ လုၵ်ႈဢွၼ်ႇထႆးၶဝ်ၼႆႉၶႃႈၼေႃႈ ၶဝ်တေ ပေႃးထိုင်မၼ်းၵိူတ်ႇႁၼ်ၼႃႈမႃးၼႆၵေႃႈ ပေႃးထိုင်လိူၼ်မႃးၼႆ ငိုၼ်းၼႆႉ တေၶဝ်ႈမႃးၼႂ်းပၼ်းသီးၶဝ် တိၵ်းတိၵ်း ၵူႈလိူၼ် ၵူႈလိူၼ်ၶႃႈၼေႃႈ။ လိူၼ် 600 တေႃႇဢႃႇယုၶဝ် ပေႃးလႆႈ 7 ပီ။ ဢၼ်ၼႆႉ ၶုၼ်ႇတွင်းဝႃႈ ႁႂ်ႈၵူၼ်းၼႆႉ ၶဝ်ၵေႃႈ ၸုင်ၸၼ်ဝႃႈ ႁႂ်ႈၵူၼ်းၼႆႉ ၶႂ်ႈမီးလုၵ်ႈၼၼ်ႉၶႃႈၼေႃႈ။ ၶဝ်ၵေႃႈ တေၸုင်ၸၼ် ႁႂ်ႈၵူၼ်းၼႆႉ ၶႂ်ႈမီးလုၵ်ႈမီးလၢၼ် ၶဝ်ၵေႃႈ ၸွႆႈထႅမ်ပၼ်။ ၵမ်းၼႆႉ ပေႃးယႂ်ႇမႃးၵေႃႈ ၶိုၼ်ႈႁူင်းႁဵၼ်းၼႆၵေႃႈ မီးၶဝ်ႈလဵင်ႉ 1 ဝၼ်း 1 တႃႇ တီႈႁူင်းႁဵၼ်းၼၼ်ႉၶႃႈၼေႃႈ။ တၢင်းၼႃႈၼႆႉၵေႃႈ ၶဝ်တေလဵင်ႉသွင်တႃႇၼႆ ဢၼ်ၼၼ်ႉၵေႃႈ ၶဝ်မီးပေႃႇလသီႇၶဝ်မႃး။ တႄႇဝႃႈ ၵမ်းၼႆႉ ပေႃးမႃးၼပ်ႉသၢင်ႈတူၺ်းၼႆ ၼႂ်းမိူင်းတႆးႁဝ်းၶႃႈၼႆႉ ႁဝ်းပဵၼ်ဢၼ်လီတူၵ်းၸႂ်တႄႉတႄႉ လႄႈ ႁူဝ်ၼႃႈၶိူဝ်းတႆးႁဝ်းၶႃႈၼႆႉ ၵူႈပွၵ်ႈၼႆႉ ၶိူဝ်းတႆးႁဝ်းၼႆႉ မၼ်းၼမ်ၼႃႇၼေႃႈ။ ၼႂ်းၵမ်ႇၽႃႇလုမ်ႈၾႃႉၼႆႉ တင်းမူတ်းတင်းသဵင်ႈ ဢၼ်ၶဝ်ၸိုဝ်ႈဝႃႈ ၶိူဝ်းတႆးၼႆႉၼႆႉ မီးပဵၼ်ပၢၵ်ႇလၢၼ်ႉၵေႃႉၶႃႈၼေႃႈ။ မီးပဵၼ်ႁူဝ်ပၢၵ်ႇလၢၼ်ႉမၼ်းၶႃႈၼေႃႈ၊ မီးပဵၼ်ႁူဝ်ပၢၵ်ႇလၢၼ်ႉၵေႃႉမၼ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉၼႆႉ မၼ်းမႃးယူႇၼႂ်းမိူင်းထႆးၵေႃႈ ပဵၼ်ၵူၼ်းယဵၼ်းပဵၼ်ထႆးၵေႃႈၼမ်ဢႃႉၼေႃႈ။ ယူႇၼႂ်းမိူင်းဢိၼ်းတီးယႃးၵေႃႈ ပဵၼ်တႆးၽႃႇၵေး တႆးဢႃႇသၢမ်ႇ တႆးဢႃႇႁူမ်ႇၼေႃႈ၊ ယူႇၼႂ်းၼၼ်ႉၵေႃႈၼမ်ၼႃႇ။ ၵူၺ်းၵႃႈ မၼ်းယဵၼ်းၵႂႃႇပဵၼ်ၵူၼ်းမိူင်းဢိၼ်းတီးယႃးၵႂႃႇပႅတ်ႈယဝ်ႉ။ ၵမ်းၼႆႉ တႆးလမ်ယူႇၼႂ်းမိူင်းဝႅတ်ႉၼၢမ်းၵေႃႈ ယဵၼ်းၵႂႃႇပဵၼ်ဝႅတ်ႉၼၢမ်းၵႂႃႇယဝ်ႉ။ ၵမ်းၼႆႉ တႆးလမ်မၼ်းယူႇၼႂ်းမိူင်းလၢဝ်းၵေႃႈ ယဵၼ်းပဵၼ်လၢဝ်းၵႂႃႇယဝ်ႉ။ ၵမ်းၼႆႉ တႆးၼိူဝ် တႆးလိုဝ်ႈ တႆးၶိုၼ် တေႃႇထိုင်တႆးမၢဝ်း တေႃႇထိုင်တႆးလူင် ၵႂႃႇယူႇၼႂ်းမိူင်းၶႄႇၵေႃႈ ဢၼ်တိုၼ်းလႆႈဝႆႉမိူင်းၶႄႇၶႃႈဝႃႈၼေႃႈ၊ ပဵၼ်ယဵၼ်းပဵၼ်ၵူၼ်းၶႄႇၵႂႃႇယဝ်ႉ။ ဢၼ်ၼၼ်ႉ ပိူၼ်ႈတၢင်းသလၢင်းဝႃႈပဵၼ် ပိူၼ်ႈလႆႈတၢင်းသလၢင်းဝႃႈ ပဵၼ်ၵူၼ်းမိူင်းတႆးယဝ်ႉၼၼ်ႉၶႃႈၼေႃႈ။ ၶဝ်တႄႉ ၶဝ်ပဵၼ်ၵူၼ်းၶိူဝ်းတႆးယူႇ ၵူၺ်းၵႃႈဝႃႈ ၶဝ်ပဵၼ်ႁူဝ်ၼပ်ႉၵူၼ်းၶွင်မိူင်းၶႄႇၵႂႃႇၼေႃႈ၊ ၶဝ်ဝႃႈ ပရႃႉၶျႃးၵွၼ်းၶွင်မိူင်းၶႄႇၼၼ်ႉၶႃႈၼေႃႈ။ ပေႃးဝႃႈတႆးႁဝ်းမႃးၵိူတ်ႇၼႂ်းမိူင်းထႆးၼႆၵေႃႈ မီးဝႆႉထႆးၵေႃႈ ပိူၼ်ႈၼပ်ႉဝႃႈပဵၼ်ပရႃႉၶျႃးၵွၼ်းၶွင်မိူင်းထႆးၵေႃႈယဝ်ႉ၊ ပဵၼ်ႁူဝ်ၼပ်ႉၵူၼ်းၶွင်မိူင်းထႆးၵေႃႈယဝ်ႉ။ ၵမ်းၼႆႉ ပေႃးႁဝ်းၶႃႈၶိုၼ်းမႃးတူၺ်းၼႆ ႁူဝ်ၼပ်ႉၵူၼ်းၼႂ်းမိူင်းတႆးႁဝ်းၶႃႈလူးၼႆ ၵမ်းၼႆႉ ႁဝ်းၶႃႈမႃးတူၺ်းၼႆ ၵမ်းၼႆႉ ႁဝ်းၶႃႈမႃးတူၺ်းၼႆ ၼႂ်းမိူင်းတႆးႁဝ်းၶႃႈၼႆႉၼႆ ၵူၼ်းၶိူဝ်းတႆးႁဝ်းၶႃႈၼႆႉ ဢၼ်ဝႆႉလုၵ်ႈတႄႉၼမ်ဢေႃႈ။ ၵူၺ်းၵႃႈ ပေႃးဝႆႉမႃးယဝ်ႉၼႆ ပိူၼ်ႈဢဝ်ၵႂႃႇႁဵတ်းသိုၵ်းဝႆႉတိၵ်းတိၵ်းၼေႃႈ။ ပိူၼ်ႈဢဝ်ၵႂႃႇႁဵတ်းသိုၵ်းဝႆႉတိၵ်းဝႃႈ ၵူၼ်းၸၢႆးသွင်ၵေႃႉၼႆႉၼႆႉ မၼ်းဝႆႉႁႃတၢင်းပၢႆႈဝႆႉထႃႈၼႃႇ မိူဝ်ႈလဵဝ်ၼႆႉ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇၼႆႉၵေႃႈ ၼမ်ၼႃႇလူၺ်ႈ တႆးႁဝ်းၶႃႈ ဢမ်ႇတၼ်းသတိ ဢမ်ႇတၼ်းတင်ႈတူဝ် တႃႇ တႆးႁဝ်းၶႃႈ ဢမ်ႇတၼ်းသတိ ဢမ်ႇတၼ်းတင်ႈတူဝ် ပိူၼ်ႈၼႆႉ ပိူၼ်ႈႁၢင်ႈႁႅၼ်းၵူၼ်းပိူၼ်ႈမႃးဢဝ်တီႈယူႇႁဝ်းတိၵ်းတိၵ်းၼႃႇ။ ၵမ်းၼႆႉ ပေႃးၵူၼ်းပိူၼ်ႈမႃးဢဝ်တီႈယူႇႁဝ်းတိၵ်းတိၵ်းၼႆ ၶိူဝ်းႁဝ်းၵေႃႈယူႇယၢပ်ႇၶႃႈ ၵမ်းၼႆႉၼႃႇ။ ၵမ်းၼႆႉ ပိူၼ်ႈၸိူဝ်းယူႇဝႆႉၼႆၵေႃႈ ၵိူတ်ႇလုၵ်ႈမႃးၼႆ ပိူၼ်ႈဢဝ်ၵႂႃႇႁဵတ်းသိုၵ်းပိူၼ်ႈၼႆႉ ႁူမ်ႇလူမ်ႈမၼ်းၵူၼ်းပိူၼ်ႈၼႃႇၶႃႈၼေႃႈ။ ပေႃးၵႂႃႇႁဵတ်းသိုၵ်းပိူၼ်ႈၵေႃႈ ႁူမ်ႇလူမ်ႈမၼ်းၵူၼ်းပိူၼ်ႈ။ ၵမ်းၼႆႉ ၵူၼ်းသိုၵ်းႁဝ်းသမ်ႉ မီးသီႇႁႃႈၸုမ်း ဢမ်ႇၽွမ်ႉၵၼ် ဢမ်ႇပဵၼ်ၼမ်ႉၼိုင်ႈသဵင်လဵဝ်ၵၼ်။ ပေႃးၸိူင်ႉၼၼ်ၼႆ ၸုမ်းလႂ်ၵေႃႈ ဢမ်ႇႁူမ်ႇလူမ်ႈမၼ်းၵူၼ်းမိူင်းႁဝ်းၶႃႈလႆႈတႄႉတႄႉၼႃႇ။ ၵမ်းၼႆႉ ၵူၼ်းၼႆႉ ဢၼ်မီးလုၵ်ႈၼႆႉၵေႃႈ မၼ်းတေပၢႆႈႁႃတီႈမၼ်းၵတ်းယဵၼ်သေလႄႈ ဝႆႉလုၵ်ႈဝႆႉလၢင်း။ ၵမ်းၼႆႉ ပေႃးဝႆႉၼႂ်းပိုၼ်ႉတီႈ တီႈမၼ်းၵတ်းယဵၼ်ၼႆ ပိူၼ်ႈၵေႃႈ ဢဝ်လုၵ်ႈၸၢႆးမၼ်းၵႂႃႇၸႂ်ႉတိုဝ်းၵိၼ်ပႅတ်ႈၼေႃႈ။ မၼ်းၸင်ႇဝႃႈ ဢဝ်ပေႃးယႂ်ႇမႃး ဢႃႇယု 8 ၶူပ်ႇၼႆ 9 ၶူပ်ႇၼႆ ပိူၼ်ႈပေႃးမႃးဢဝ်ၶႃႈၼႃႇ။ မိူဝ်ႈလဵဝ်ၼႆႉ 7 8 9 ၶူပ်ႇၼႆ ပိူၼ်ႈပေႃးပႂ်ႉပၵ်းတႃပႂ်ႉတူဝ်ဝႆႉယူႇယဝ်ႉၼေႃႈ။ ဢၼ်ၼႆႉ ပွင်ႇဝႃႈ သဵၼ်ႈတၢင်းဢၼ်တီႈတႆးႁဝ်းၶႃႈ လဵၵ်ႉၵေႇဢေႇမၢင်လူင်းၵႂႃႇတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပၢႆႈၶဝ်ၼႂ်းမိူင်းပိူၼ်ႈၼႆႉၼေႃႈၼႃႇ မၼ်းၵေႃႈၵႂႃႇၵိူတ်ႇၼႂ်းမိူင်းပိူၼ်ႈၼႃႇ။ ပေႃးၵိူတ်ႇၼႂ်းမိူင်းပိူၼ်ႈၼႃႇ ပေႃးထႆးၶဝ်ၼႆႉ ၶဝ်တေမီးဝႂ်ႁွင်ႉႁပ်ႉဝႃႈ ပေႃးမၼ်းၵိူတ်ႇၼႂ်းမိူင်းၼႆႉ ၶဝ်တေလႆႈဝႂ် 10 ပီၼေႃႈ။ လုၵ်ႈဢွၼ်ႇၼႆႉ ပေႃးဢႃႇယုမၼ်း 5 ၶူပ်ႇ တေလႆႈၵႂႃႇထၢႆႇဝႂ်ဢႃႈ။ ဝႂ်ၼၼ်ႉၵေႃႈ ၶဝ်တေပၼ် 10 ပီၼေႃႈ။ 10 ပီ ပေႃးမၼ်းတေႃႇထႅင်ႈသွင်ပွၵ်ႈၵေႃႈ ဢႃႇယုမၼ်းလႆႈ 20 ပီ။ ပေႃးဢႃႇယုမၼ်းလႆႈ 20 ပီယဝ်ႉၼႆ မၼ်းၵေႃႈယဝ်ႉၸၼ်ႉလီၵေႃႈၼႃႇ။ ပေႃးယဝ်ႉၸၼ်ႉလီၵေႃႈၼႆ ယဝ်ႉၸၼ်ႉၸွမ်ဢႃႈၼႆ မၼ်းၵေႃႈတေလႆႈယွၼ်းဝႂ်ထႆးဢႃႈ။ ပွင်ႇဝႃႈ ၸိူဝ်းဢၼ်ၵိူတ်ႇလုၵ်ႈၵႂႃႇၸိူဝ်းၼၼ်ႉၼႆ တေပဵၼ်ၵူၼ်းထႆးၵႂႃႇဝၼ်းမိူဝ်းၼႃႈၼႃႇ။ ပွင်ႇဝႃႈ ၵမ်းၼႆႉ မိူင်းဢၼ်ႁပ်ႉတႆးႁဝ်း ၵမ်ႈၼမ်ၼႆႉ တႆးတႄႉ တေဝူၼ်ႉႁၼ်ဢၼ်ၼႆႉၵူၺ်းၼႃႇ။ ပေႃးလုၵ်ႈႁဝ်းယႂ်ႇမႃးၵေႃႈ ၵူမ်ႈလႆႈႁဵတ်းလွင်ႈၼႆ ထိုင်ယွင်ႈ ထိုင်ယွင်ႈ ထိုင်ယွင်ႈၼႆ ထႅမ်တီႈတေမီးငိုၼ်းၼႆ သၢင်ႈၸၢတ်ႈပၢၼ်ပၼ်လုၵ်ႈလၢၼ်ႁဝ်း မီးပိင်ႇၺႃႇၼမ်ႉၵတ်ႉၼၼ်ႉ ႁဝ်းဢမ်ႇတၼ်းဝူၼ်ႉ တႆးႁဝ်းၼႆႉ။ ၵဝ်မီးငိုၼ်းပၢၵ်ႇၼႆ လုၵ်ႈၵေႃႉၼႆႉ လူဝ်ႇႁဵတ်းလွင်ႈဢဝ်ၼႆမႃးၼႆ ႁႃမႃးငိုၼ်း 100 ၼႆ 1 ပီၼႆႉ ဢမ်ႇလႆႈၶႃႈလူးၼႃႇ။ ႁႃမႃးလၢႆပီ တွင်ႈတေလႆႈငိုၼ်း 100 မၢင်ၵေႃႉၼႆႉၼႃႇ။ ၵေႃႈမၢင်ၵေႃႉၵေႃႈလႆႈဢိူဝ်ႈၵေႃႈ ၵေႃႈဢၼ်လႆႈမႃးတႄႉၵမ်းဢေႇ ဢဝ်ငိုၼ်းပၢၵ်ႇၼၼ်ႉ ၵႂႃႇႁဵတ်းသင်လွင်ႈပႅတ်ႈ ထိုင်ယွင်ႈ ထိုင်ယွင်ႈ 3 ဝၼ်း 7 ဝၼ်းၼႃႇ 3 ဝၼ်း 7 ဝၼ်း။ ပေႃးႁဵတ်းၸိူင်ႉၼၼ်ၼႆ ငိုၼ်းပၢၵ်ႇၼၼ်ႉ ၸဝ်ႈၵႂႃႇပၼ်ႁႂ်ႈလုၵ်ႈဢွၼ်ႇမၼ်း လႆႈၶိုၼ်ႈႁူင်းႁဵၼ်းလီလီဢဝ်ၵမ်းၼႆႉ ယွၼ်ႉဝႃႈ မၼ်းဢဝ်ငိုၼ်းပၢၵ်ႇၼၼ်ႉ ၵႂႃႇႁဵတ်းသင်လွင်ႈပႅတ်ႈယဝ်ႉၼႃႇ။ ပေႃးမီးလုၵ်ႈၸၢႆးသွင်ၵေႃႉၵေႃႈ သဵင်ႈ 200 ၵေႃႈ တီႈဢေႇမၼ်းၼၼ်ႉၼႃႇ။ ငိုၼ်း 200 ၼႆႉ ပဵၼ်တီႈဢေႇမၼ်းၶႃႈၼႃႇ။ ငိုၼ်း 200 သႅၼ်ၼႆႉ ပဵၼ်တီႈဢေႇမၼ်း။ ၵေႃႈၼႆ ပေႃးဝႃႈမၼ်းမီးငိုၼ်းဢဝ် တႃႇတေၶိုၼ်ႈၵျွင်းဢဝ်ၼႆ မၼ်းတေလုၵ်ႉၵႂႃႇလႆႈၶႃႈ ၵမ်းၼႆႉ။ ပေႃးၵႂႃႇၶိုၼ်ႈၵျွင်းသၢၼ်ၼႂ်းဝဵင်းၼႆႉ တေလႆႈၵႂႃႇၶၢတ်ႇႁွင်ႈႁိူၼ်းပိူၼ်ႈယူႇ၊ တေလႆႈသိုဝ်ႉၵိၼ်ၶဝ်ႈၵူႈတႃႇ၊ တေလႆႈၸၢႆႇၵႃႈၼမ်ႉၵႃႈၾႆးပၼ်ႁိူၼ်းပိူၼ်ႈ၊ တေလႆႈသိုဝ်ႉယူႇ ၸွင်ႇမၼ်းတေပဵၼ်လႆႈၶႃႈ တႃႇတေလုၵ်ႉမိူဝ်းယူႇၼႂ်းဝဵင်းၼၼ်ႉ ဢမ်ႇပဵၼ်လႆႈ။ ပေႃးဝႃႈမၼ်းမီးငိုၼ်းဢဝ် တႃႇတေသူင်ႇလုၵ်ႈမၼ်းၶိုၼ်ႈႁူင်းႁဵၼ်းဢဝ်ၼႆ မၼ်းတေလုၵ်ႉမႃးလႆႈၶႃႈ။ ဢဝ်လုၵ်ႈမၼ်းၵႂႃႇယူႇၵျွင်းမုၼ်ၸဝ်ႈၶႃႈ ၵမ်းၼႆႉ။ မိူၼ်ၸိူင်ႉႁဝ်းၶႃႈဝႃႈၼၼ်ႉၼႃႇ ဢဝ်လုၵ်ႈၼႆႉ မီးလုၵ်ႈၸၢႆးသွင်ၵေႃႉၵေႃႈ လႆႈၵႂႃႇႁဵတ်း ၸဝ်ႈသၢင်ႇဢွၼ်ႇသွင်ပႃးၵူၺ်းၶႃႈ။ ပေႃးၼၼ်ၼေႃႈ လႆႈၼႆ ဝႃႈပဵၼ်ၸဝ်ႈသၢင်ႇသွင်ပႃးၼႆ မၼ်းၵေႃႈတေႁဵၼ်းလိၵ်ႈမၼ်းၵႂႃႇၼၼ်ႉၼႃႇ။ ၵူၺ်းၵႃႈ ႁဵၼ်းလိၵ်ႈၼၼ်ႉ မၼ်းတေႁဵၼ်းယူႇလၢႆဢၼ်လႃႇၼႆ ၸဝ်ႈသၢင်ႇဢွၼ်ႇပႃးၼၼ်ႉ မၼ်းတေလႆႈႁဵၼ်းၼႆ ၼိုင်ႈၼႆ လိၵ်ႈတႆး တိုၼ်းလႆႈႁဵၼ်းဢွၼ်တၢင်းၼေႃႈ။ သွင်မႃးၼႆ ပႃႇလိ တိုၼ်းတေဢမ်ႇလႆႈပႅတ်ႈဢႃႈ တိုၼ်းတေလႆႈၵႂႃႇသုမ်းၶၢဝ်းယၢမ်း ယွၼ်ႉမၼ်းဢဝ်ပႃႇလိတူဝ်ၼႆႉ။ သၢမ်မႃးၼႆ လိၵ်ႈမၢၼ်ႈၵႂၢမ်းမၢၼ်ႈ ႁဝ်းလူဝ်ႇလႆႈႁူႉၵႃႈပၢၼ်မၢႆ၊ လိၵ်ႈမၢၼ်ႈၵႂၢမ်းမၢၼ်ႈ ႁဝ်းလူဝ်ႇလႆႈသွၼ်ၼေႃႈ။ သီႇမႃးၼႆ လိၵ်ႈဢင်းၵိတ်ႉ ၼႃႇ ၸိူဝ်းၼႆႉ တိုၼ်းလူဝ်ႇလႆႈႁူႉ လႆႈႁဵၼ်းၼေႃႈ။ ၵမ်းၼႆႉ ၸိူဝ်းၼႆႉ ၸွင်ႇမၼ်းၸိုဝ်ႈလၢႆးၸႂ်ႉငိုၼ်းၶႃႈၼႆႉ။ ပေႃးၶႂ်ႈႁဵၼ်းလိၵ်ႈဢင်းၵိတ်ႉၼႆ တေလႆႈမီးငိုၼ်းၼေႃႈ ၼႃႇ တေလႆႈမီးငိုၼ်းၼေႃႈ။ ပေႃးဢမ်ႇမီးငိုၼ်းၼေႃႈ ဢမ်ႇၸၢင်ႈၵႂႃႇႁဵၼ်းႁႃလိၵ်ႈဢင်းၵိတ်ႉၵေႃႈ ၼႃႇ။ ယွၼ်ႉဝႃႈ ပေႃးႁဵၼ်းဢဝ်ၼႂ်းၵျွင်းၼၼ်ႉလႄႈ မၢင်ၵျွင်းၵေႃႈ ၶဝ်ၵေႃႈႁဵၼ်းပၼ်ၼေႃႈ မၢင်ၵျွင်း။ ၵူၺ်းၵႃႈ ၵျွင်းတီႈႁဵၼ်းပၼ်ၽႃႇသႃႇဢင်းၵိတ်ႉၼၼ်ႉတႄႉ မၼ်းတိုၵ်ႉမီးဢေႇၼႃႇ ၼႃႇ မၼ်းတိုၵ်ႉမီးဢေႇၼႃႇ ၶူးသွၼ်ႁဝ်းတိုၵ်ႉဢေႇၼႃႇ။ လုၵ်ႈဢွၼ်ႇႁဝ်းၼႆႉ တေလႆႈသုမ်းၶၢဝ်းယၢမ်းၼႆႉ ၼိုင်ႈၵေႃႉၼႆႉ သုမ်းၶၢဝ်းယၢမ်း ယွၼ်ႉပိူဝ်ႈပႃႇလိမၢၼ်ႈႁဝ်းၼႆႉ တႆးႁဝ်းလႆႈသုမ်းၶၢဝ်းယၢမ်းယွၼ်ႉမၼ်းလၢႆပီလႃႇၼႆ 15 ပီၶႃႈ။ တႆးလႆႈသုမ်းၶၢဝ်းယၢမ်းယွၼ်ႉပိူဝ်ႈပႃႇလိၼႆႉ 15 ပီ။ ပေႃးႁဵၼ်းၵႂႃႇတီႈၶႃႈၼႃႇ ၵမ်းၼႆႉ ႁဝ်းထၢၵ်ႈမႃးၼႆ ထႅင်ႈတီႈႁဝ်းတေမီးၼမ်ႉၵတ်ႉၸိူင်ႉပိူၼ်ႈ ထႅင်ႈတီႈႁဝ်းတေလႆႈပွႆႇဢဝ်သေလႄႈ ပဵၼ်ၼၵ်ႉၵၢၼ်မိူင်းလႆႈၸိူင်ႉပိူၼ်ႈၼေႃႈ ပဵၼ်ၶဝ်ႈလႆႈၼႂ်းလုတ်ႉတေႃႇ ၶဝ်ႈလႆႈၼႂ်းသၽႃးၸိူင်ႉပိူၼ်ႈၼႆ တႆးႁဝ်းဢမ်ႇၸၢင်ႈၶဝ်ႈ ယွၼ်ႉပိူဝ်ႈ မၢၼ်ႈၶဝ်ၼႆႉ ၶဝ်တိုၼ်းတမ်းဝၢင်းဝႆႉဝႃႈ လိၵ်ႈပႃႇလိၼႆႉ မၼ်းပဵၼ်လိၵ်ႈတၢင်းၽၢႆႇသႃႇသၼႃႇၵူၺ်း။ ယဝ်ႉ ၸၼ်ႉပႃႇလိၼၼ်ႉ ဢဝ်မႃးသမၵၢၼ်ၵေႃႈဢမ်ႇလႆႈ ဢဝ်မႃးယိုၼ်ႈတၢင်ႇယိုၼ်ႈ တႃႇတေယွၼ်းႁဵတ်းၵၢၼ်ၵေႃႈဢမ်ႇဢဝ် လႆႈၸၼ်ႉ ယဝ်ႉမႃးၸၼ်ႉ ဢၵျီး ႁဝ်းဝႃႈၼႆလႃႇ ၸၼ်ႉလူင် ႁဝ်းဝႃႈၼႆလႃႇ ၼႃႇ။ ပိူၼ်ႈမိူင်းတႆးၵေႃႈ တေမီးမူႇလ ပထမ ၸတုတ်ႉထ ပဵၼ်ၸမ ၼေႃႈ။ တႆးတႄႉ မၼ်းတေမီးယူႇမွၵ်ႈ သီႇႁႃႈၸၼ်ႉၼႆႉၵေႃႈ ဢၼ်ပဵၼ်ၸၼ်ႉပႃႇလိတႆးႁဝ်း ၼႃႇ။ ပေႃးၼၼ်ႉ တေႃႇႁဝ်းႁဵၼ်းထိုင်ၼၼ်ႉၵေႃႈ ဢႃႇယု 18 19 ဝႃႈၼေႃႈ။ ၵမ်းၼႆႉ ပေႃးထၢၵ်ႈမႃးပုပ်ႉၼႆ ဢမ်ႇၸၢင်ႈၸႂ်ႉတီႈလႂ်ဢႃႈ။ ဢၼ်ၼႆႉ လုၵ်ႈလၢၼ်ႁဝ်းၼႆႉၵေႃႈ တေၵႂႃႇဢဝ်သုမ်းၶၢဝ်းယၢမ်းပႅတ်ႈ လိၵ်ႈပႃႇလိၼႆႉထႅင်ႈၼေႃႈ။ ပေႃးဝႃႈ မၼ်းမၢင်ၵျွင်းၼႆႉ ၶဝ်တေလႆႈႁဵၼ်းလိၵ်ႈဢင်းၵိတ်ႉၶႃႈၼေႃႈ၊ ႁဝ်းတေလႆႈႁၼ်လၢႆလၢႆတီႈယူႇ။ ပေႃးၶဝ်လႆႈႁဵၼ်းလိၵ်ႈဢင်းၵိတ်ႉၼႆႉ မၼ်းတေယုၵ်ႉၸၼ်ႉၽဝၸၢတ်ႈပၢၼ်ၶဝ်ၶိုၼ်ႈယႂ်ႇယူႇ။ ၵူၺ်းၵႃႈ ၶဝ်ဢမ်ႇမီးၸၼ်ႉတၢၼ်းၵျွင်း ၼေႃႈ။ ပေႃးၶဝ်ဢမ်ႇမီးၸၼ်ႉတၢၼ်းၵျွင်းၼႆ ၶဝ်ၶႂ်ႈပဵၼ်ၼၵ်ႉၵၢၼ်မိူင်းၼႆ ၶဝ်ၵႂႃႇသမၵ်ႉပဵၼ်ၼၵ်ႉၵၢၼ်မိူင်းၼႆ ႁဝ်းဝႃႈၼေႃႈ၊ ပဵၼ်ၽၢႆႇၵူၼ်းႁဵတ်းၵၢၼ်မိူင်းၼႆ ၶဝ်ၵႂႃႇၶဝ်ႈတၢင်ႇယိုၼ်ႈ တႃႇတေႁဵတ်းၼႆ ပဵၼ်တႅၼ်းၽွင်းၼႆ ၶဝ်ဢမ်ႇႁဵတ်းလႆႈ ၼႃႇ။ သူၸဝ်ႈတူၺ်းၵၼ်လႄႈ ၼႂ်းမိူင်းတႆးၼႆႉ မီးၵေႃႉလႂ် ဢၼ်ယဝ်ႉၸၼ်ႉလိၵ်ႈမုၼ်ၸဝ်ႈသေလႄႈ ၶိုၼ်ႈမႃးပဵၼ်တႅၼ်းၽွင်းၼႆႉ မီးၶႃႈဝႆႉ။ မၼ်းတီႈသုတ်းမၼ်းၼႆႉ မၼ်းတေလႆႈယဝ်ႉၸၼ်ႉၸွမ်ၽၢႆႇမၢၼ်ႈၼေႃႈ၊ ပေႃးဝႃႈတႃႇတေပဵၼ်ၼၵ်ႉၵၢၼ်မိူင်း မိူင်းႁဝ်းၶႃႈၼႃႇ။ ပိူၼ်ႈမိူင်းၼႆႉၵေႃႈ တေၼပ်ႉပဵၼ်ပရိၺ်ႇၺႃႇတီး၊ ပိူၼ်ႈမိူင်းႁဝ်းၵေႃႈ တီႈသုတ်းမၼ်းတေလႆႈယဝ်ႉၸၼ်ႉ 10 ၶႃႈၼေႃႈ၊ တေလႆႈယဝ်ႉၸၼ်ႉ 10။ ၵမ်းၼႆႉ ဢၼ်တႆးႁဝ်း ဢၼ်ႁဝ်းတႆးႁဝ်းလႆႈဢီးလုၵ်ႈဢီးလၢၼ်ႁဝ်းၵႂႃႇသွၼ်ၼၼ်ႉၼႆႉ ႁဝ်းယဝ်ႉၸၼ်ႉပဵၼ်ၸမၼႆၼႆႉ ႁဝ်းထၢၵ်ႈလူင်းၵျွင်းမႃးၼႆႉ ဢမ်ႇၸၢင်ႈၵႂႃႇၸႂ်ႉတီႈလႂ်။ လိူဝ်သေဝႃႈ ပိူၼ်ႈႁဵတ်းပွႆးလူႇ ပွႆးတၢၼ်းတီႈလႂ် ၵႂႃႇႁေႃးလိၵ်ႈဢၼ်ၼႆႉ သုတဝူဝ်းၵႅင်းၼႆႉ သုတမွၼ်းထမ်းၼႆႉ ယၢင်ႇၼႆ မီးထႅင်ႈ မၼ်းတေမီးယူႇၸိူင်ႉၼႆၵူၺ်းၼေႃႈ။ သုတဝူဝ်းၵႅင်းဝႃႈ သုတမွၼ်းထမ်းဝႃႈ ယၢင်ႇၼႆ လိၵ်ႈလူင်ဝႃႈ ၸိူင်ႉၼႆၵေႃႈ ၽဝၸၢတ်ႈပၢၼ်မၼ်း ပိူဝ်ႈမၼ်းထၢၵ်ႈလူင်းမႃး ဢၼ်မၼ်းတေဢဝ်ၵႂႃႇၸႂ်ႉတိုဝ်းလႆႈၼႃႇ။ ၵႂႃႇႁဵတ်းၸဝ်ႈၸေးလေး ဢၼ်ၼၼ်ႉတႄႉ ၵမ်းဢေႇၵူၺ်းၵေႃႈ မၼ်းဢၼ်တႃႇတေမီးၼမ်ႉၵတ်ႉတႄႉ တႃႇတေႁဵတ်းၸေးလေးၼႆႉၵေႃႈ ဢေႇၼင်ႇၵဝ်ႇၼႃႇ။ မၼ်းမွၵ်ႈႁဵတ်းႁိုဝ်လႃႇၼႆ မၼ်းမွၵ်ႈမႃးထၢၵ်ႈႁႂ်ႈလဵင်ႉလုၵ်ႈလဵင်ႉမေးၵႂႃႇ ႁဵတ်းၼၼ်ၵေႃႈ တႃႇတေယုၵ်ႉၸၼ်ႉမၼ်း ႁႂ်ႈပေႃးပဵၼ်ၽၢႆႇဢွၼ်ႁူဝ်ၵၢၼ်မိူင်း ၽၢႆႇတႅၼ်းၽွင်းၼႆ တႆးႁဝ်းဢမ်ႇပဵၼ်လႆႈ။ တႆးႁဝ်းမၼ်းယုပ်ႈယွမ်းတီႈၼႆႈၶႃႈ။ ပီႈၼွင်ႉၶဝ်ဝႃႈ လေႃးၵၽေႇဝူတ်ႈ မႅၼ်ႈယဝ်ႉၶႃႈ။ သူၸဝ်ႈတူၺ်းၶႃႈ ပေႃးၵူၼ်းႁဝ်းတၢႆတီႈလႂ်ၼႆ လေႃးၵၽေႇဝူတ်ႈဝႃႈ သုတဝူဝ်းၵႅင်းဝႃႈ သုတမွၼ်းထမ်းဝႃႈ ဢၼ်ၼၼ်ႉတႄႉ ၶၢႆလီလိူဝ်ပိူၼ်ႈၼႃႇ။ ၼွင်ႉၵေႃႈ ၼင်ႈႁႂ်ႈဢုပ်ႇၵၼ်ၼႆ ၵိၼ်မၢၵ်ႇဝၼ်းၸိူၼ်း ၵိၼ်မၢၵ်ႇဝၼ်းဝၢႆႇၼႆ ၵိၼ်ထူဝ်ႇပဵတ်းလေႃႇၼႆ ၵိၼ်ထူဝ်ႇၵူၼ်ႈပူၵ်းဢႃႈၼႆ ၵိၼ်ထူဝ်ႇၶဵဝ်ၼၼ်ႉၵေႃႈ ၼႃႇ တၢင်းၼွၵ်ႈမၼ်းၵေႃႈ ပေႃးၵႂႃႇတၢင်းလင်ႁွင်ႈ ႁဵတ်းၶဝ်ႈႁဵတ်းၽၵ်းမၼ်းၵေႃႈ ၵိၼ်လဝ်ႈ ၵိၼ်ပီႇယႃႇၼၼ်ႉၵေႃႈဝႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ ႁဝ်းၶႃႈမႃးတူၺ်းတီႈၼၼ်ႈၼၼ်ႉတႄႉ ႁဝ်းတေလႆႈႁၼ်ဝႃႈ တၢင်းၼႃႈၼႆႉ တႃႇတႆးတေၶိုၼ်ႈယႂ်ႇၼႆႉ မၼ်းဢေႇႁႅင်းၼႃႇ။ ၵမ်းၼႆႉ ၵူၼ်းဢၼ်ၵႂႃႇယူႇတၢင်ႇမိူင်း မီးငိုၼ်းၼႆ တေၶိုၼ်းမိူဝ်းလူင်းတိုၼ်းလၢင်းမိူင်းႁဝ်းၼႆႉ မၼ်းတိုၼ်းမိူဝ်းၼႃႇ။ ယွၼ်ႉမိူဝ်ႈသင်ၼႆ ပေႃးမၼ်းမိူဝ်းၼႆ ၼႂ်းပိုၼ်ႉတီႈ တီႈမၼ်းတေမိူဝ်းၼၼ်ႉ မၼ်းမီးလွင်ႈႁူမ်ႇလူမ်ႈ။ ပေႃးမီးလွင်ႈႁူမ်ႇလူမ်ႈၼႆ ငိုၼ်းဢၼ်မၼ်းႁႃမႃး ပီယၢဝ်းၶၢဝ်းၼၼ်ႉ မိူဝ်းလူင်းတိုၼ်းလၢင်းပုပ်ႉၼႆ ၵမ်းၵေႃႉၼၼ်ႉၵေႃႈ ယွၼ်းၶွၼ်ႇ ၵေႃႉၼႆႉၵေႃႈ ယွၼ်းၶွၼ်ႇ ပိူဝ်ႈတၢင်းယွၼ်းသမ်ႉလႆႈယူႇ ပိူဝ်ႈထႅင်ႈတၢင်းမႃးယွၼ်းလႆႈ ဢဝ်ၸေႈၼၼ်ႉ ႁေႃႇမၢၵ်ႇၵွင်ႈမႃးႁႄ သူင်ႇမႃးထိုင်ႁိူၼ်းႁဝ်းဝႃႈ ႁႂ်ႈၵႂႃႇသႂ်ႇငိုၼ်းပၼ်တီႈၼၼ်ႈတီႈၼႆႈ ပိူဝ်ႈၵႂႃႇမၢၵ်ႇၵွင်ႈၼႆႉ မႃးထိုင်ႁိူၼ်းသူဝႃႈ ဢၼ်ၼၼ်ႉၵေႃႈ ႁဝ်းၺႃးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈၸိူင်ႉၼၼ်ၼႆ တႆးႁဝ်းၼႆႉ ပၢႆးပိင်ႇၺႃႇမုၼ်ၸဝ်ႈတႆးႁဝ်း မိူဝ်ႈလဵဝ် ပိူၼ်ႈလႅၵ်ႈလၢႆႈမူတ်းယဝ်ႉ မိူဝ်ႈလဵဝ် လၵ်းသုတ်ႇမႂ်ႇ ဢၼ်ၼႆႉ ၶႃႈပွင်ႇၸႂ်ဝႃႈ လၵ်းသုတ်ႇမႂ်ႇ ၵူၺ်းၵႃႈ မၼ်းၶဝ်ႈလႆႈယူႇႁႃႉ ပိူဝ်ႈတၢင်းၵၢၼ်မိူင်းၼႆ မၼ်းၶဝ်ႈလႆႈၶႃႈ ပီႈၼွင်ႉၶဝ်။ လၵ်းသုတ်ႇမႂ်ႇ တႄႉၸႂ်ႈဝႃႈ မၼ်းဢဝ်ၽၢႆႇၼပ်ႉၽၢႆႇတွၵ်ႇၶဝ်ႈမႃးပႃး မၼ်းဢဝ်ဢင်းၵိတ်ႉၶဝ်ႈမႃးပႃး ဢၼ်ၼႆႉ ၶႃႈပွင်ႇၸႂ်ၼႃႇ။ ၵူၺ်းၵႃႈ ၵၢၼ်တႃႇတေပဵၼ်ၼၵ်ႉၵၢၼ်မိူင်းလႆႈ ၵၢၼ်တႃႇတေပဵၼ်တႅၼ်းၽွင်းလႆႈၼၼ်ႉ မၼ်းတေလႆႈယဝ်ႉၸၼ်ႉလိၵ်ႈၽၢႆႇမၢၼ်ႈၶႃႈၼႃႇ မၼ်းတေလႆႈယဝ်ႉၸၼ်ႉလိၵ်ႈၽၢႆႇမၢၼ်ႈၶႃႈ။ ၵမ်းၼႆႉ ႁဝ်းယဝ်ႉမႃး မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ဢငေႇ ဢလၢတ်ႈ ဢၵီႇဝႃႈ တေႃႇႁႂ်ႈႁဝ်းထိုင်ဢၼ်လႂ်ၵေႃႈယဝ်ႉၼႃႇ ပေႃးပဵၼ်ၽၢႆႇမုၼ်ၸဝ်ႈၼႆႉ ႁဝ်းဢဝ်မႃးႁဵတ်းတႅၼ်းၽွင်းဢမ်ႇလႆႈ ႁဝ်းဢဝ်မႃး မိူၼ်ၸိူင်ႉဝႃႈ ယူႇၵူႈလွင်ႈ ႁဝ်းၵႂႃႇႁဵတ်းၵၢၼ်ၼၼ်ႉၼႆႉ မီးလၢႆမႂ်းဢွင်ႇၸၼ်ႉႁၢင်ႈမႃး ပိူၼ်ႈတေထၢမ်တူဝ်ၼႆႉၶႃႈၼႃႇ။ ပေႃးၵႂႃႇယိုၼ်ႈ မၢႆဢွင်ႇႁဝ်းၼၼ်ႉ ပဵၼ်မၢႆဢွင်ႇလိၵ်ႈမုၼ်ၸဝ်ႈၼႆႉ ၸွင်ႇပိူၼ်ႈတေႁပ်ႉႁဝ်းၶႃႈ။ ႁဝ်းၵႂႃႇယိုၼ်ႈတၢင်ႇ တႃႇတေႁဵတ်းၵၢၼ်ၼႂ်းၵုမ်ႇပၼီႇဢၼ်ၼႆႉၼႆႉ ဢဝ်ၸၼ်ႉဢွင်ႇလိၵ်ႈမုၼ်ၸဝ်ႈၵႂႃႇတၢင်ႇၼႆႉ ပိူၼ်ႈဢမ်ႇဢဝ်ၶႃႈၼႃႇ။ တေႃႇႁႂ်ႈယဝ်ႉဢၵီႇဢွၵ်ႇမႃးၵေႃႈယဝ်ႉ ဢလၢတ်ႈဢွၵ်ႇမႃးၵေႃႈယဝ်ႉဢႃႇၼႃႇ ဢငေႇ ဢလၢတ်ႈ ဢၵီႇ ၼေႃႈ ယဝ်ႉမႃးၸိူဝ်းၼႆႉၼႆႉ သူၸဝ်ႈၵေႃႈဢဝ်ၵႂႃႇတၢင်ႇလႆႈၶႃႈလႄႈ။ ၼႂ်းၵုမ်ႇပၼီႇၼႆႉ ၶႅမ်ႉၼႃႇ ၵႄႈၼႃႇ ၼႂ်းၵၢၼ်ၶဝ်ပၢႆးမၢၵ်ႈမီးၶဝ် ႁဝ်းၶႃႈတေယွၼ်းၶဝ်ႈမႃးယူႇ ႁဝ်းၶႃႈတေ မိူၼ်ၸိူင်ႉမိူင်းထႆး ႁဝ်းဝႃႈသမၵ်ႉၶႃႈၼေႃႈ ႁဝ်းၶႃႈတၢင်ႇယိုၼ်ႈ ယွၼ်းႁဵတ်းၵၢၼ်တီႈၼႆႈၼႆႉ မီးလႄႈ မႃးတူၺ်းလူး သူယဝ်ႉၸၼ်ႉၼင်ႇမႃး ပိူၼ်ႈတေတူၺ်းတူဝ်ၼႆႉ ပေႃးမႃးတူၺ်းပုပ်ႉၼႆ ၸၼ်ႉလိၵ်ႈမုၼ်ၸဝ်ႈၼႆႉ ပိူၼ်ႈဢဝ်တႆးဢဝ်ၵမ်းၼႆႉ ပိူၼ်ႈဢဝ်ၽႂ် ဢဝ်ပဢူဝ်း ဢဝ်ပလွင်ႈ ဢဝ်မၢၼ်ႈ ဢဝ်တၢင်ႇၶိူဝ်းၸိူဝ်းပိူၼ်ႈယဝ်ႉၸၼ်ႉၸွမ်ဢႃႈ ပိူၼ်ႈမီးတူဝ်လိူၵ်ႈၼမ်ၶႃႈလူး မိူၼ်ၸိူင်ႉပိူၼ်ႈတိတ်းပၢႆႉဝႆႉဝႃႈ ႁပ်ႉၵူၼ်းႁဵတ်းၵၢၼ်ၼႆႉ တေလႆႈယဝ်ႉၸၼ်ႉလိၵ်ႈၵႃႈၼႆႉၼႆ ပိူၼ်ႈသႂ်ႇဝႆႉတီႈၼၼ်ႈၶႃႈလူး။ တႆးႁဝ်းသမ်ႉယဝ်ႉၸၼ်ႉလိၵ်ႈမုၼ်ၸဝ်ႈၵႂႃႇ လဵင်ႉၵႂၢမ်းဢင်းၵိတ်ႉၼႆႉမေႃၼႃႇ ၽၢႆႇၼႃႈၽၢႆႇတွင်းမေႃ ၵူၺ်းၵႃႈ ဢွၼ်တၢင်းသုတ်းၼႆႉ ပိူၼ်ႈတူၺ်းၸၼ်ႉမၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈၵမ်းလိုၼ်းသုတ်းမႃးၼႆႉ တႆးႁဝ်းၶႃႈ ဢၼ်ႁဝ်းၶႃႈႁဵၼ်းမႃး ဢမ်ႇၸႂ်ႈလၢႆၼႃႇ ႁဝ်းသုမ်းၶၢဝ်းယၢမ်းမၼ်း ယၢမ်းလုမ်းၼမ် တေလႆႈႁိုဝ်ၵႃႈ ၵႃႈၼႆႉ ပိူၼ်ႈႁပ်ႉႁဝ်း တေလႆႈမႃးမိူင်းထႆး ပေႃးမႃးမိူင်းထႆးယဝ်ႉၼႆ ၼၼ်ႉၼႆ မိူင်းထႆးတႄႉ ပိူၼ်ႈပေႃးတူၺ်းၸၼ်ႉၼေႃႈ ယွၼ်ႉဝႃႈ ဢွၼ်တၢင်းသုတ်း ပေႃးမၼ်းၵႂႃႇႁဵတ်းၵၢၼ်ႁူင်းၼိုင်ႈသဝ်း ပိူၼ်ႈတေၶွႆႈ ပိူၼ်ႈတေပႂ်ႉတူၺ်းၵႂႃႇၵမ်းလွႆးလွႆး ပေႃးဝႃႈမၼ်း ပိူၼ်ႈတေထၢမ်ဝႃႈ မၼ်းၵႂႃႇ တၢင်ႇယိုၼ်ႈယွၼ်းႁဵတ်းၵၢၼ်ၼၼ်ႉ ပိူၼ်ႈတေထၢမ်ဝႃႈ သူယဝ်ႉၸၼ်ႉလိၵ်ႈသင်မႃး ၵမ်ႈၼမ်တႄႉ တင်းႁူင်းၼိုင်ႈသဝ်းၸိူဝ်းၼႆႉတႄႉ ပိူၼ်ႈလႃႈလီႈထၢမ်မၼ်းၼႃႇ ၸွင်ႇသူမေႃၵႂၢမ်းဢင်းၵိတ်ႉ ပိူၼ်ႈတေထၢမ်ၸိူင်ႉၼႆၵူၺ်း ၸွင်ႇသူမေႃၵႂၢမ်းၶႄႇ ပိူၼ်ႈထၢမ်ၸိူင်ႉၼႆၵူၺ်း ပေႃးဝႃႈၶဝ် ၵႂၢမ်းဢင်းၵိတ်ႉပေႉလႄႈ ၵႂၢမ်းၶႄႇပေႉလႄႈ ဢၼ်ၼၼ်ႉတႄႉ ပိူၼ်ႈႁပ်ႉဢဝ်ၼႃႇ ၵူၺ်းၵႃႈ မၼ်းႁဵတ်းလႆႈတႃႇတူဝ်မၼ်းၵူၺ်းၶႃႈ။ ပီႈၼွင်ႉၶဝ်လၢတ်ႈဝႃႈ လဵပ်ႈႁဵၼ်းလွင်ႈလုၵ်ႈသုတ်ႇ မၼ်းမီးၶႃႈ လုၵ်ႈသုတ်ႇ မၼ်းမီးလၵ်းသုတ်ႇၵူၺ်းၶႃႈၼႃႇ လုၵ်ႈသုတ်ႇၼႆႉမီးၶႃႈ ပီႈၼွင်ႉၶဝ်ၼႃႇ။ လဵပ်ႈႁဵၼ်းလွင်ႈလၵ်းသုတ်ႇမႂ်ႇလီလီယဝ်ႉ ၸင်ႇလၢတ်ႈၼႆႉတေလီၼႃႇၼႆဝႃႈ။ ဢၼ်ၼၼ်ႉၼႆႉ ပေႃးဢမ်ႇယုမ်ႇၶႃႈ ထၢၵ်ႈမႃးတူၺ်းၶႃႈလႄႈ မိူဝ်ႈလဵဝ် ပေႃးတိုၵ်ႉယူႇမိူၼ်ၸၢင်ႈ ထၢၵ်ႈမႃးတူၺ်းၶႃႈလႄႈ။ ႁဝ်းတေႁဵတ်းတႅၼ်းၽွင်းၼႂ်းမိူင်းႁဝ်းၼႆႉ ဢဝ်ၼႆ ၵႂႃႇယိုၼ်ႈတူၺ်းၶႃႈလႄႈ ၸွင်ႇပိူၼ်ႈဢဝ် ဢမ်ႇဢဝ်ၶႃႈၵူၺ်းၼႃႇ။ ၵႂၢမ်းမၢၼ်ႈဢၼ်ႁဝ်းမေႃယူႇၼၼ်ႉ ႁဝ်းတေလႆႈမေႃၵႂၢမ်းမၢၼ်ႈ တီႈမၼ်းတေၸႂ်ႉတိုဝ်းလႆႈၼႂ်းၵၢၼ်မိူင်းၶႃႈ။ ဢမ်ႇၸႂ်ႈႁဝ်းမေႃၵႂၢမ်းမၢၼ်ႈၼႆ တႃႇတေႁေႃးတြႃးၶႃႈ။ ၵၢၼ်ႁေႃးတြႃးလႄႈ ၵႂၢမ်းမၢၼ်ႈဢၼ်ႁဝ်းတေၸႂ်ႉၼႂ်းလုမ်းတြႃးၼၼ်ႉ မၼ်းဢမ်ႇမိူၼ်ၵၼ်ၶႃႈၼႃႇ။ ပေႃးဝႃႈၵၢၼ်ဢၼ်ႁဝ်းႁေႃးတြႃးၼၼ်ႉတႄႉ ႁဝ်းဢၢင်ႈဢိင်ဢဝ်ပိုၼ်းၽြႃးပဵၼ်ၸဝ်ႈႁေႃးလႆႈ။ ၵူၺ်းၵႃႈ ပေႃးၵၢၼ်မိူင်းၼၼ်ႉတႄႉ ၼိုင်ႈၼႆႉ ႁဝ်းတေလႆႈႁူႉပိုၼ်းထႅင်ႈၵႃႈ ႁဝ်းတေလႆႈႁူႉပႃးဝႃႈ ၵၢၼ်ယူႇၵၢၼ်ၵိၼ် ၵၢၼ်ႁဵတ်းၵၢၼ်သၢင်ႈ ႁဝ်းတေလႆႈမေႃၼႆႉလီလီၵွၼ်ႇ ႁဝ်းၸင်ႇတေၸၢင်ႈၵႂႃႇထဵင်မၼ်းလႆႈၼႂ်းသၽႃးၶႃႈ။ မုၼ်ၸဝ်ႈတႆးႁဝ်း ဢၼ်ယဝ်ႉၸၼ်ႉလိၵ်ႈမၢၼ်ႈၼမ်ၼမ်ၼႆႉ ၸၢမ်းသေတႃႉ ၶဝ်ထၢၵ်ႈလူင်းမႃး ၶႂ်ႈႁဵတ်း ႁဝ်းၶႃႈတေယွတ်ႈထၢၵ်ႈႁႂ်ႈၶဝ် တေႁဵတ်းပမွၵ်ႉၶ တေႁဵတ်းတႅၼ်းၽွင်း ၼႂ်းတႆးႁဝ်းၼႆႉၼႆႉ လူင်းမႃးလႆႈၶႃႈလႄႈ မီးပႃးလႆႈ တေၸႂ်ႉတိုဝ်းလႆႈ ၼႂ်းမိူင်းတႆးႁဝ်းၶႃႈၼႆႉ။ ဢၼ်ၼႆႉ ႁဝ်းသုမ်းငႅၼ်းၵၢၼ်မိူင်းဝႆႉၼႃႇ ၵၢၼ်မိူင်းႁဝ်းတူၵ်းပၼ် တူၵ်းလိုမ်းၼႂ်းၵမ်းလဵဝ်ၶႃႈၼႃႇ။ ယွၼ်ႉပိူဝ်ႈႁၢင်ႈၼႆ ပီႈၼွင်ႉၶဝ်ဝူၼ်ႉတူၺ်းၶႃႈလႄႈ ၼႂ်းမိူင်းထႆးၼႆႉ ၼႂ်းၽၢၵ်ႈၼိူဝ်တင်းသဵင်ႈၼေႃႈ ၼႂ်းၽၢၵ်ႈၼိူဝ်တင်းသဵင်ႈၼႆႉ မၼ်းတေမီးယူႇလၢႆၸႄႈတွၼ်ႈၵမ်းလဵဝ်ၶႃႈ။ တင်ႈတႄႇၽိတ်ႉသၼုလူၵ်ႈၶိုၼ်ႈမႃး တေႃႇပေႃးမႃးထိုင်ၵဵင်းမႂ်ႇ လမ်းပုၼ်း လမ်းပၢင်း ၵဵင်းႁၢႆး တီႈၼၼ်ႈၼႆႉ မႄႈႁွင်ႈသွၼ် မၼ်းမီးယူႇပႃးၼိုင်ႈ ဢၼ်ၼႆႉၸိုဝ်ႈႁွင်ႉဝႃႈၼႆႉ ၽေႇလီႇၽႆးဝၼ်းၶႃႈ။ ၽေႇလီႇၽႆးဝၼ်းၼႆႉ မၼ်းၶႅၼ်ႇၼႃႇလိၵ်ႈၼႆႉၼႃႇ ၼႂ်းၸၼ်ႉၽၢၵ်ႈၼိူဝ်တင်းသဵင်ႈၼႆႉ မၼ်းမီးၶဝ်ၵူၼ်းသွင်သၢမ်ပႃးၵူၺ်း။ ၼႃႇ ပေႃးပၼ်ၵႂႃႇႁဵတ်းမုၼ်ၸဝ်ႈ မုၼ်ၸဝ်ႈၶႃႈဝႃႈၼၼ်ႉၼႃႇ မၼ်းတေလႆႈၵႂႃႇႁဵတ်းသင် မၼ်းတေႁဵတ်းသင် ၵမ်ႈၼမ်ၼႆႉ တေႁဵတ်းသင်လွင်းၼႆၶႃႈၼႆႉ။ ႁဵတ်းသင်လွင်း ၸွင်ႇၵႂႃႇႁဵတ်းၸဝ်ႈသၢင်ႇ ႁဵတ်းၸဝ်ႈသၢင်ႇမႃး ၸွင်ႇႁဵတ်းမုၼ်ၸၢင်းၼႆၶႃႈၼႆႉ။ ၶၢဝ်းယၢမ်းတီႈမၼ်းတေမႃးပူၵ်းပွင် ပေႃးဝႃႈၸၢတ်ႈပၢၼ် ၶၢဝ်းယၢမ်းတီႈမၼ်းမႃးတေပူၵ်းပွင်ၽႅၼ်ႇလိၼ်ဝၢၼ်ႈမိူင်းၼၼ်ႉ မၼ်းတေဢဝ်ၶၢဝ်းယၢမ်းလႂ်မႃးပူၵ်းပွင်ၶႃႈ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ပေႃးဝႃႈႁဵတ်းသင်လွင်းၼႆ ပေႃႈမႄႈမၼ်းၼႃႇ တေလႆႈသဵင်ႈငိုၼ်းပၼ်ႁူဝ်ပၢၵ်ႇမၼ်းၼႃႇ ၵူၼ်းႁဵတ်း ဢမ်ႇႁဵတ်းၵေႃႈ ပေႃႈမႄႈမၼ်းတေဢဝ်ႁဵတ်းဢႃႈ ယွၼ်ႉပိူဝ်ႈတႆးၼႆႉ မၼ်းယုမ်ႇယမ်လွင်ႈၼႆႉၼႃႇ တႆးႁဝ်းမၼ်းယုမ်ႇယမ်လွင်ႈၼႆႉ။ ပေႃးဝႃႈငိုၼ်းပၢၵ်ႇၼႆႉ ပေႃးႁဝ်းၵႂႃႇႁဵၼ်းပိင်ႇၺႃႇၼႆႉ ႁဝ်းလႆႈတေႃႇထိုင်ၸၼ်ႉၸွမ်မုၼ်း။ ၵူၺ်းၵႃႈ ပေႃးဝႃႈငိုၼ်းပၢၵ်ႇၼႆႉ ပေႃးႁဝ်းၵႂႃႇႁဵတ်းသင်လွင်း ႁဝ်းလႆႈ 3 ဝၼ်း။ တႆးႁဝ်းဢဝ်ဢၼ်လႂ်ၶႃႈ။ တႆးႁဝ်းယွမ်းဢဝ်ဢၼ်ငိုၼ်း 100 သႅၼ် ၵႂႃႇႁဵတ်းသင်လွင်း 3 ဝၼ်းၼၼ်ႉ တႆးႁဝ်းဢဝ်ဢၼ်ၼႆႉၶႃႈ။ တႆးႁဝ်းလိူၵ်ႈသဵၼ်ႈတၢင်းၼႆႉၶႃႈ။ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈတႆးႁဝ်းၼႆႉ မၼ်းဢဝ်ၼႃႈတႃပဵၼ်ယႂ်ႇ။ ၵဝ်လူဝ်ႇမီးၶႅၵ်ႇပီႈၼွင်ႉ တီႈၸမ်တီႈၵႆ ၶဝ်ႈမႃးပွႆးၵဝ်၊ ယူႇမိူင်းထႆးၵေႃႈမိူဝ်း ယူႇမိူင်းတႆးၵေႃႈမႃး၊ ပေႃးပဵၼ်ပွႆးသင်လွင်းၼႆႉ ၼႆၶႃႈၼႆႉ။ ပၢႆးပိင်ႇၺႃႇမုၼ်ၸဝ်ႈ ထိုင်လႂ်ယဝ်ႉၼႆ ၸွင်ႇပီႈၸၢႆးၸွမ်ႁဝ်းႁူႉၸွမ်းၶႃႈႁႃႉ။ ပၢႆးပိင်ႇၺႃႇမုၼ်ၸဝ်ႈ မၼ်းထိုင်ၸၼ်ႉၸွမ်မႃး ဢွၼ်ႇၸႂ်တႄႉ ထိုင်ၸၼ်ႉၸွမ်မႃးဝႃႈ တွၵ်ႇတႃႇၶမ်းမၢႆထမ်ႇမသႃႇမိၼႆႉ ၼႂ်းတႆးႁဝ်းၼႆႉ ပဵၼ်ဢၼ်ၶႅၼ်ႇတီႈသုတ်းၵေႃႈဝႃႈလႆႈဝႃႈ မၼ်းၸဝ်ႈႁဵတ်းႁႂ်ႈ ၼႃႇ။ တႆးႁဝ်းဢၼ်ၵႄႈၶႅၼ်ႇလုၵ်ႉတီႈမၼ်းၸဝ်ႈၼႆႉမႃးၵေႃႈၼမ်ဢိူဝ်ႈ၊ ဢၼ်ပိူၼ်ႈတၢင်ႇမိူင်းမႃးလဵပ်ႈႁဵၼ်းၵေႃႈၼမ်ဢိူဝ်ႈ။ ၵၢၼ်မိူင်းၼႆႉ မၼ်း ဢၼ်ၼၼ်ႉႁဝ်းၶႃႈၵေႃႈပွင်ႇၸႂ်ဢႃႈ။ ၵူၺ်းၵႃႈ ႁဝ်းဢမ်ႇၸႂ်ႈဝႃႈၵႂႃႇတၢင်းၼႆႉၵူၺ်း၊ ႁဝ်းဢမ်ႇၸႂ်ႈဝႃႈႁဝ်းၵႂႃႇႁၼ်ဢၼ်တီႈၼိုင်ႈမၼ်းဢွင်ႇမၢၼ်ယဝ်ႉ ႁဝ်းတေလၢတ်ႈမၼ်းဢွင်ႇမၢၼ်တင်းမိူင်း ဢမ်ႇၸႂ်ႈ။ ၼႂ်းမိူင်းတႆးၼႆႉ မီး 55 ၸႄႈဝဵင်း၊ ဢၼ်ဢွင်ႇမၢၼ်ၼႆႉ မီးဝဵင်းတူၼ်ႈတီးတီႈလဵဝ်ၵူၺ်း။ သူၸဝ်ႈတေဢဝ်ဢၼ်ၼၼ်ႉၼႆၶႃႈၼႆႉ ဢမ်ႇၸႂ်ႈ။ ၵၢၼ်ပူၵ်းပွင်ၽႃႉၸိူဝ်ႉၸၢတ်ႈႁဝ်းၼႆႉ မၼ်းလူဝ်ႇတင်ႈတႄႇၶၼ်ႈပိုၼ်ႉထၢၼ် တင်ႈတႄႇလုၵ်ႈဢွၼ်ႇႁဝ်းၶႃႈၶႃႈ။ တင်ႈတႄႇလုၵ်ႈဢွၼ်ႇႁဝ်းၶႃႈၶႃႈ။ ၵမ်းၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ပေႃးဢမ်ႇမီးၵူၼ်းပူၵ်းပွင်ၽႃႉၸၢတ်ႈပၢၼ်ႁဝ်းၼႆ လုၵ်ႈလၢၼ်ႁဝ်း တေႃႇႁဝ်းပူၵ်းပွင်မၼ်းလႆႈ ပူၵ်းပွင်လႆႈ ႁဝ်းတေလႆႈဢဝ်ၵႂႃႇယူႇမိူင်းပိူၼ်ႈ၊ ႁဝ်းတေလႆႈဢဝ်ၵူၼ်းတၢင်းၼႃႈမႃးပူၵ်းပွင်ၸွႆႈ။ မိူၼ်ၸိူင်ႉၶႃႈဝႃႈ ပေႃးႁဝ်းဢဝ်ႁဵတ်းၸဝ်ႈသၢင်ႇၼႆ ၸွင်ႇၸႂ်ႈပေႃႈမႄႈၵေႃႈလႆႈပူၵ်းပွင်ၶႃႈ ဢမ်ႇၸႂ်ႈ။ ၵူၼ်းတၢင်းၼႃႈမႃးၸွႆႈမၼ်းပူၵ်းပွင်ၶႃႈ ၼႃႇ၊ မႃးၸွႆႈမၼ်းပူၵ်းပွင်။ ၵမ်းၼႆႉ ၵူၼ်းတၢင်းၼႃႈမႃးၸွႆႈမၼ်းပူၵ်းပွင်ယဝ်ႉ ယဝ်ႉၵေႃႈယဝ်ႉ ၼႃႇ တင်ႈတႄႇမူႇလပထမ ၸတုတ်ႉထ ပဵၼ်ႇၸမႃႉၼႆလႄႈ ၼႂ်းတႆးၼႆႉ ၵမ်းဢေႇၵေႃႈ ယွၼ်ႉၵႂႃႇႁဵၼ်းပဵၼ်ႇၸမႃႉလႆႈၶႃႈၼႃႇ။ ၵမ်ႈၼမ်လႆႈၵေႃႈ မၼ်းတေ ပိူင်မွၵ်ႈၼၼ်ႉၵေႃႈလႆႈ မၼ်းတေၵႂႃႇႁဵၼ်းၽၢႆႇမၢၼ်ႈၼေႃႈ ၼႃႇ တေၵႂႃႇႁဵၼ်းၽၢႆႇမၢၼ်ႈၼေႃႈ။ ၵမ်းၼႆႉ ဢင်းၵိတ်ႉၼႆႉ ထၢမ်ဝႃႈ ၸွင်ႇၶဝ်ၶႅၼ်ႇၼႃႇ ၶႅၼ်ႇဢိူဝ်ႈ။ ပေႃးၽၢႆႇလွင်ႈဢဝ်တြႃးမႃးႁေႃးဝႃႈ ပိုၼ်းၽြႃးပဵၼ်ၸဝ်ႈဝႃႈ ပိုၼ်းသင်ႇၶႃႇတေႃႇၸဝ်ႈဝႃႈ ပိုၼ်းဢၼ်ၼၼ်ႉဢၼ်ၼႆႉ သင်ႇၶႃႇၸဝ်ႈၶဝ်ၼႆႉ ၶဝ်ႁေႃးၶႅၼ်ႇၶႃႈဢိူဝ်ႈ။ ၵူၺ်းၵႃႈ ပေႃးဢဝ်ၽၢႆႇၵၢၼ်မိူင်းမႃးၼႆၼႆႉ ၶဝ်လူဝ်ႇလိူၵ်ႈတင်ႈဢိူဝ်ႈၼႆ မီးမုၼ်တေပႃးလႆႈ တေၵႂႃႇတိုၵ်းသူၼ်းမၼ်းလႆႈၶႃႈ။ ႁႂ်ႈၵူၼ်းမိူင်းပေႃးပွင်ႇၸႂ်ၵၢၼ်မိူင်းသေလႄႈ ၶႂ်ႈႁႂ်ႈတႆးႁဝ်းမီးတႅၼ်းၽွင်းၸိူင်ႉပိူၼ်ႈ ၶႂ်ႈၵႂႃႇၼင်ႈၼႂ်းလုတ်ႉတေႃႇၸိူင်ႉပိူၼ်ႈ ဢမ်ႇပဵၼ်လႆႈ ၼႃႇ ဢမ်ႇပဵၼ်လႆႈ။ ဢၼ်ၼႆႉ တႆးဢမ်ႇယွမ်းႁပ်ႉၶႃႈ။ ၵမ်ႈၼမ်တီႈၶႃႈလၢတ်ႈၼႆႉ ၼႃႇ ဢမ်ႇယွမ်းႁပ်ႉ ၵမ်ႈၼမ်ၼႆႉ ဢမ်ႇယွမ်းႁပ်ႉၶႃႈ။ ယွၼ်ႉဝႃႈၼႆ တီႈၶႃႈလၢတ်ႈၼၼ်ႉ ငဝ်ႈမၼ်းၼႆႉ ၶႃႈလၢတ်ႈဝႃႈ တႆးႁဝ်းၼႆႉ ႁူဝ်ၼပ်ႉၵူၼ်းႁဝ်းဢေႇၼႃႇယဝ်ႉ။ ႁဝ်းလူဝ်ႇမီးၵူၼ်းၵေႃႉၵႅတ်ႇၶႄ ႁဝ်းလူဝ်ႇမီးၵူၼ်းၵေႃႉၸွႆႈပူၵ်းပွင်ယဝ်ႉ။ မိူၼ်ၸိူင်ႉသူၸဝ်ႈၶႃႈ ႁဝ်းမီးလုၵ်ႈဢႃႈ ယူႇမိူင်းႁဝ်းၼႆႉ ပေႃးၵေႃႉတၢၼ်ႇၶၢဝ်ႇၶဝ်ၼႆႉ လုၵ်ႈၼႆႉ သွင်သၢမ်ၵေႃႉဢႃႈ ၼႃႇ။ ၵူၺ်းၵႃႈ ၼႂ်းသွင်သၢမ်ၵေႃႉၼၼ်ႉ ၶဝ်လႆႈႁၢပ်ႇၼၵ်းဝႆႉၶႃႈ မႃၶဝ်ၼၼ်ႉ။ ယွၼ်ႉပိူဝ်ႈ ပေႃးပဵၼ်ၼၢင်းယိင်းၵေႃႈ မၼ်းလူဝ်ႇၵႂႃႇၶိုၼ်ႈၵျွင်း၊ ပေႃးပဵၼ်ၵူၼ်းၸၢႆးၵေႃႈ မၢင်ၵေႃႉၵေႃႈၶိုၼ်ႈၵျွင်း မၢင်ၸဝ်ႈ မၢင်ၵေႃႉၵေႃႈၶိုၼ်ႈႁူင်းႁဵၼ်း။ ဢၼ်ၼၼ်ႉလႆႈယူႇတီႈပေႃႈမႄႈပွင်ပဵၼ်လႆႈ။ ၵေႃႈဝႃႈ ၵမ်ႈၼမ်တႄႉ ပေႃႈမႄႈမၼ်းပွင်ပဵၼ်လႆႈလႄႈ တေလႆႈယူႇၵျွင်းမုၼ်ၸဝ်ႈ ၼႃႇ။ ၵမ်ႈၼမ်တႄႉ တေလႆႈယူႇၵျွင်းမုၼ်ၸဝ်ႈ။ ပေႃးယူႇၵျွင်းမုၼ်ၸဝ်ႈၼႆ ဢဝ်ၶဝ်ႈၼႂ်းဝတ်ႉၼႂ်းဝႃးၵႂႃႇယဝ်ႉၼႆ မၼ်းတေၵႂႃႇယူႇၼႂ်းၽဝသင်ႇၵၢၼ်းၼၼ်ႉ 10 ပီဢႃႈ ၼႃႇ 10 ပီ။ မၢင်ၵေႃႉၵေႃႈ 20 ပီ၊ မၢင်ၵေႃႉၵေႃႈ ဢမ်ႇထၢၵ်ႈႁႂ်ႈလွၼ်ႉၵၼ် ၼႂ်းသင်ႇၵၢၼ်းၵေႃႈ မီးယူႇဢိူဝ်ႈၵေႃႈ။ တႄႇဝႃႈ ၸိူဝ်ႉၶိူဝ်းၼႆႉ မၼ်းဢေႇၵႂႃႇၼႆ ပေႃးဝႃႈႁဝ်းမီးၵူၼ်းၵႅတ်ႇၶႄၼႆ တေႁဵတ်းႁႂ်ႈၵူၼ်းႁဝ်းၶႃႈၼႆႉ မီးလုၵ်ႈၼမ်ၶႃႈ။ ပေႃးဝႃႈဢမ်ႇမီးၵူၼ်းၵႅတ်ႇၶႄၼႆ ႁဝ်းၵေႃႈဢမ်ႇၶႂ်ႈမီးလုၵ်ႈမီးလၢင်း ယွၼ်ႉမိူဝ်ႈမီးလုၵ်ႈမီးလၢင်းမႃးၵေႃႈ ၵမ်းဝႃႈ ပိူၼ်ႈမႃးဢဝ်ၵႂႃႇၸႂ်ႉ မိူဝ်ႈလဵဝ်ၼႆႉ သူၸဝ်ႈတူၺ်းၶႃႈ ၵူၼ်းမီးလုၵ်ႈၸၢႆးသွင်ၵေႃႉ မိူင်းႁဝ်းၼႆႉ ပေႃးဢႃႇယု 8 ၶူပ်ႇ 9 ၶူပ်ႇၼႆႉ ႁႃတၢင်းပၢႆႈမႆႈထႃႈ မိူဝ်ႈလဵဝ်ၼႆႉ ဝၢၼ်ႈၼွၵ်ႈၼႃးပၢင်ႁဝ်း ၵူႈတီႈတီႈ။ ၵမ်းၼႆႉ ၼႂ်းဝဵင်းလႄႈဝၢၼ်ႈၼွၵ်ႈၼႆႉ ၽႂ်ၼမ်လိူဝ်ၽႂ်လႃႇၼႆ ပေႃးႁူဝ်ၼပ်ႉၵူၼ်းၼႂ်းဝဵင်း ၼမ်လိူဝ်ဝၢၼ်ႈၼွၵ်ႈဢႃႈ ၼႃႇ။ ၵူၺ်းၵႃႈ ၵူၼ်းဢၼ်တေႁဵတ်းႁႆႈႁဵတ်းၼႃးသေလႄႈ ပဵၼ်လုပ်ႇသၼ်လင်ၶွင်ၸိူဝ်ႉၸၢတ်ႈႁဝ်းယူႇၼၼ်ႉၼႆႉ ပဵၼ်ၵူၼ်းဝၢၼ်ႈၼွၵ်ႈၶႃႈ။ ၵမ်းၼႆႉ ၸဝ်ႈႁဝ်းၵႅတ်ႇၶႄပၼ်သင်ပၼ်လႆႈ တႃႇဝၢၼ်ႈၼွၵ်ႈၶႃႈၼႆႉ ဢမ်ႇၵႅတ်ႇၶႄပၼ်သင်လႆႈၶႃႈ ၼႃႇ ဢမ်ႇၵႅတ်ႇၶႄပၼ်သင်လႆႈ။ မုၼ်ၸဝ်ႈသင်ႇၶႃႇၸဝ်ႈပႃးၼႆႉ ၵႄႈၼႃႇယဝ်ႉ ပိၺ်ႇၺႃႇမၼ်းၼႆႉ မႃးယဝ်ႉၸၼ်ႉလိၵ်ႈၸၼ်ႉလၢႆး မိူင်းထႆးဝႃႈ မိူင်းၶႄႇဝႃႈ သီႇႁူဝ်ႇဝႃႈ သီႇရိလင်ႇၵႃႇဝႃႈ ႁဵၼ်းမႃးယဝ်ႉ မၼ်းမႃးယဝ်ႉတီႈလႂ်ၶႃႈ။ မႃးယဝ်ႉၼိူဝ်ၵျွင်းမုၼ်ၸဝ်ႈဝႆႉၶႃႈ။ မႃးယဝ်ႉၼိူဝ်ၵျွင်းမုၼ်ၸဝ်ႈဝႆႉ။ မၼ်းၸဝ်ႈၼႆႉ ဢမ်ႇဢဝ်ၵၢၼ်မိူင်းၼႆႉ မႃးတိုၵ်းသူၼ်းပၼ်။ ပေႃးလၢတ်ႈၵၢၼ်မိူင်းဢမ်ႇလႆႈလႄႈ မၢၼ်ႈႁဝ်းၸွမ်းတူၺ်းတီႈၼႆႈ။ ပေႃးလၢတ်ႈၵၢၼ်မိူင်းၵေႃႈ တေလႆႈလၢတ်ႈၵႂႃႇ တေလႆႈလၢတ်ႈၵႂႃႇလပ်ႉလပ်ႉ တေလႆႈလၢတ်ႈၵႂႃႇၵူတ်ႉၵူတ်ႉ ၽိူဝ်ႇႁဝ်းႁူႉၵေႃႈ ပေႃးတူၵ်းလိုၼ်းဢဝ်ၼႃႇ။ ၵူၼ်းႁဝ်းၵမ်ႈၼမ်သမ်ႉ ပေႃးဢဝ်ဢၵ်ႉၶရႃႇၼမ်ၼႃႇလႃႈ ၵူၼ်းမိူင်းႁဝ်းၵမ်ႈၼမ်သမ်ႉ ဢမ်ႇပွင်ႇၸႂ် ဢမ်ႇၸႂ်ႈၶႃႈၼႆႉ။ ၸွင်ႇလႆႈဝႃႈ မၼ်းၸူဝ်းၵၼ်ၶိုၼ်ႈၼိပ်ႉပၢၼ်ႇၼႆႉ ၸူဝ်းၵၼ်ၶိုၼ်ႈၼိပ်ႉပၢၼ်ႇၼႆႉ။ တႄႇဝႃႈ တႆးႁဝ်းၼႆႉ ဢေႇလူင်းၵႂႃႇ ဢေႇလူင်းၵႂႃႇ။ ပေႃးပဵၼ်မိူင်းပိူၼ်ႈ ၵူၼ်းၶိူဝ်းပိူၼ်ႈၼၼ်ႉ မိူၼ်ၸိူင်ႉၵူၼ်းၶိူဝ်းပိူၼ်ႈၼေႃႈ မိူၼ်ၸိူင်ႉၵူၼ်းတၢင်ႇသႃႇသၼႃႇ ဝႃႈၼႆၶႃႈၼႃႇ တီႈဢမ်ႇၸႂ်ႈသႃႇသၼႃႇပုတ်ႉထၼ်းၶႃႈၼႃႇ။ လုၵ်ႈၶဝ်ၼႆႉ ၸီႉမွမ်းၸွမ်းမွမ်းၸွမ်းမဵမ်း ပေႃႈမႄႈၶဝ်ၵေႃႈ ဢမ်ႇလႆႈပၢႆႈ လုၵ်ႈလၢၼ်ၶဝ်ၵေႃႈ ဢမ်ႇလႆႈပၢႆႈ ယူႇၼႂ်းၵႄႈၶဝ် ၽႄႈၵႂႃႇ ၽႄႈၵႂႃႇ ပေႃးၶဝ်ၽႄႈၵႂႃႇတႄႉ ဢဵၼ်ႁႅင်းသိုၵ်းၶဝ်ယႂ်ႇမႃးတႄႉ ပေႃးဢဵၼ်ႁႅင်းသိုၵ်းၶဝ်ယႂ်ႇမႃး ၼႃႈတီႈၶဝ်ၵႂၢင်ႈမႃးတႄႉ ပေႃးၼႃႈတီႈၶဝ်ၵႂၢင်ႈမႃးၵေႃႈ ႁူမ်ႇလူမ်ႈၼႃႈလိၼ်လႆႈၼမ်မႃးတႄႉ ဢၼ်ၼႆႉပိူၼ်ႈ တႄႇဝႃႈ တႃႇၶၢဝ်းၶႆႈတႆး ႁူႉတူဝ်ၵူၺ်းၵႃႈ တႆးႁဝ်းၼႆႉ ၵမ်ႈၼမ်ၼႆႉ တေဢမ်ႇယွမ်းႁပ်ႉလႆႈ ၶေႃႈၵႂၢမ်းမၼ်းၶၢဝ်းလၢတ်ႈၼႃႇ တေဢမ်ႇယွမ်းႁပ်ႉလႆႈ ယွၼ်ႉဝႃႈ ႁူၼပ်ႉၵူၼ်းႁဝ်း ဢေႇလူင်းၵႂႃႇၼႆႉ ပႆႇမီးသင်ႇၶႃႇၸဝ်ႈပႃးလႂ် တူၵ်းၸႂ်ၶႃႈၵူၺ်း၊ ပႆႇမီးတပ်ႉသိုၵ်းႁဝ်းၶႃႈ ၸုမ်းလႂ် တူၵ်းၸႂ်ၶႃႈၵူၺ်း ဝႃႈႁူၼပ်ႉၵူၼ်းႁဝ်းၼႆႉ ဢေႇၼႃႇယဝ်ႉဝႃႈ။ မၢင်ၵေႃႉၼႆႉ မီးလုၵ်ႈသီႇႁႃႈၵေႃႉၼႆႉ ထၢမ်ပၼ်ပိူၼ်ႈၼႂ်းမိူင်းတႆးႁဝ်းၼႆႉ ယွၼ်ႉပိူဝ်ႈႁၢင်ႈႁႃႉ ႁဝ်းဢမ်ႇမီးၵူၼ်းမႃးတူၺ်းထိုင်ၶဝ်ၶႃႈၼႃႇ။ ပေႃးမၼ်းယႂ်ႇမႃးတႄႉ ၽႂ်ၵေႃႈၶႂ်ႈဢဝ်ၵမ်းၼႆႉ။ မိူဝ်ႈမၼ်းတိုၵ်ႉၶႂ်ႈၵိၼ် ၶႂ်ႈယႅမ်ႉ ၶႂ်ႈၼုင်ႈ တိုၵ်ႉလူဝ်ႇၵိၼ်လူဝ်ႇၼုင်ႈ တိုၵ်ႉပဵၼ်ၼမ်ႉႁူၼမ်ႉတႃၼႃႇ ဢမ်ႇမီးၽႂ်မႃးတူၺ်းၶႃႈၼႃႇ။ လႆႈၵႂႃႇထၢမ်ပၼ်ၵလႃးႁေ မၢင်ၵေႃႉၵေႃႈ ၵႂႃႇထၢမ်ပၼ်ၶႄႇ ႁဵတ်းၼႆၶႃႈ လုၵ်ႈဢွၼ်ႇတႆးႁဝ်း ၽႂ်မႃးတူၺ်းၶႃႈ။ ၵမ်းၼႆႉ ပေႃးမီးဢမ်ႇတူၺ်းထိုင်လႄႈၼႆ ပေႃးမီးၵေႃႈ ဢၢပ်ႈဝႆႉပၼ်ၵျွင်းပရႁိတ ဢၼ်သင်ႇၶႃႇၸဝ်ႈၶဝ်ၵႂႃႇသၢင်ႈၼၼ်ႉ ၵႂႃႇယူႇၵျွင်းပရႁိတ ယူႇႁိုင်ၼၢၼ်း ပိူၼ်ႈပေႉတူဝ်ၶဝ်ႈမိူင်းထႆးဢဝ်ၵမ်းၼၼ်ႉၼႃႇ ပိူၼ်ႈပေႉတူဝ်ၶဝ်ႈမိူင်းထႆး ၸွင်ႇမၼ်းမႃးပဵၼ်ဢဵၼ်ႁႅင်းလူင်ၸိူဝ်ႉၸၢတ်ႈႁဝ်းၶႃႈၼႄႇ ဢမ်ႇမႃးပဵၼ်ယဝ်ႉ။ ၵူၺ်းၵႃႈ လွင်ႈၼႆႉ ၸွင်ႇတႆးၶဝ်ယွမ်းႁပ်ႉၶႃႈၼႄႇ ဝၼ်းမိူဝ်ႈၼႆႉ ဢမ်ႇယွမ်းႁပ်ႉၼႃႇ ဢမ်ႇယွမ်းႁပ်ႉ။ ႁူၼပ်ႉၵူၼ်းၶိူဝ်းတႆးဢေႇၼၼ်ႉၼႃႇ ၸွင်ႇသိုၵ်းၶဝ်ယွမ်းႁပ်ႉၶႃႈၼႄႇ ဢမ်ႇယွမ်းႁပ်ႉ လူဝ်ႇလႆႈသိုၵ်းယဝ်ႉၼႃႇ။ ႁူၼပ်ႉၵူၼ်းၶိူဝ်းတႆးဢေႇမႃးၼႃႇ သင်ႇၶႃႇၸဝ်ႈၶဝ် ၸွင်ႇႁူႉၶႃႈ ၸွင်ႇၶဝ်ႁႃလၢႆးတႃႇတေၵဵင်းၶႃႈ ဢမ်ႇပႆႇႁႃၶႃႈ ဢမ်ႇပႆႇႁႃၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽႅၼ်ႇလိၼ်တႆးၵႂၢင်ႈယႂ်ႇ ၵမ်းၼႆႉ ၶိူဝ်းတႆးသမ်ႉဢေႇလူင်းၵႂႃႇၼႆႉ ႁဝ်းတေၵႅတ်ႇၶႄလႆႈၶႃႈၼႆႉ ၽႅၼ်ႇလိၼ်ႁဝ်းၵႂၢင်ႈယႂ်ႇၼႃႇ။ မိူၼ်ၸိူင်ႉၼင်ႇ ၼႃးႁဝ်းမီးႁႃႈတူဝ်ၼႆ ၵူၼ်းႁဵတ်းမီးၵေႃႉ ၸွင်ႇပေႉလႆႈၶႃႈၼႆႉ ဢမ်ႇပေႉလႆႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ႁဝ်းၶႃႈၶႂ်ႈႁႂ်ႈတႆးႁဝ်းၼႆႉ တႆးႁဝ်းၼႆႉ ၼႄႈၼွၼ်းၼႃႇ မၼ်းတိုၵ်ႉၶႂ်ႈမီးလုၵ်ႈၼမ်ႁင်းၽႂ်ႁင်းမၼ်းယူႇ တီႈသုတ်းမၼ်းၼႆႉ ၶႂ်ႈမီးယူႇသွင်သၢမ်ၵေႃႉၽႂ်မၼ်းၼေႃႈ။ ၵူၺ်းၵႃႈ မၼ်းဢမ်ႇမီးၽႂ်မႃးႁူမ်ႇလူမ်ႈတူၺ်းထိုင်ပၼ် ၽဝၶဝ်တီႈၼႆႈၼႃႇ။ ပေႃးဝႃႈမီးလုၵ်ႈဢွၼ်ႇၼမ် ႁဝ်းတေပၼ်ငိုၼ်းၵႃႈၼၼ်ႉဢေႃႈၼႆ မီးတပ်ႉသိုၵ်းႁဝ်းၸုမ်းလႂ်မႃးဝႃႈ မီးသင်ႇၶႃႇပႃႈၸဝ်ႈပႃးလႂ်ၶဝ်တေမႃးဝႃႈ လဵၵ်ႉဝႃႈလႃႈ လုၵ်ႈသူၼႆႉ တေႃႇပေႃးယႂ်ႇ ႁဝ်းတေမႃးၸွႆႈပၼ်လိူၼ်ၵႃႈၼၼ်ႉၵႃႈၼႆႉ လုၵ်ႈသူမီးၼမ်ၼႆ ၸွင်ႇမီးၶႃႈ ဢမ်ႇမီး။ ၵူၺ်းၵႃႈ မိူဝ်ႈႁဝ်းတိုၵ်ႉလူဝ်ႇလဵင်ႉဢဝ်ၼၼ်ႉတႄႉ လင်သူႇၽႃႉၼႃႈသူႇလိၼ်ၼႆႉ တေႃႇသူႈၼၼ်ႉတႄႉ မၢင်ပွၵ်ႈၵေႃႈလႆႈၵႂႃႇႁႃၵိၼ်ၸၢင်ႈၵိၼ်ငႃး ပေႃးၼႆ မၢင်ပွၵ်ႈၵေႃႈလႆႈႁဵတ်းသူၼ်ၸဝ်ႈၵဝ်ႇ ႁႆႈၼႃးၸဝ်ႈၵဝ်ႇၼၼ်ႉတႄႉ ဢမ်ႇမီးၽႂ်မႃးတူၺ်း ဢမ်ႇမီးၽႂ်မႃးလူလွမ်ၶႃႈ။ ၵမ်းၼႆႉ ပေႃးပေႃႈမႄႈသုတ်ႉၶၢဝ်ပွတ်းလွတ်ႈၶႆႈမႃးၼႆ ၵဝ်ၵေႃႈၶႂ်ႈလႆႈ မႂ်းၵေႃႈၶႂ်ႈဢဝ်ၵမ်းၼႆႉၼႃႇ။ သင်ႇၶႃႇၸဝ်ႈၵေႃႈ လူဝ်ႇမီးမုၼ် လူဝ်ႇမီးၸဝ်ႈသၢင်ႇ ၵျွင်းႁဝ်းၼႆႉ လူဝ်ႇမီးၸဝ်ႈသၢင်ႇၼမ်ၼမ်။ ၵူၼ်းၼႂ်းဝၢၼ်ႈႁဝ်းၼႆႉ လူဝ်ႇမီးၸဝ်ႈသၢင်ႇ။ မုၼ်ၸဝ်ႈၵေႃႈ ဢဝ်တင်းတင်း ၵမ်းၼႆႉ သြႃႇမႃႉၶဝ်ဝႃႈ လုၵ်ႈဢွၼ်ႇၼၼ်ႉၼႆႉ လူဝ်ႇၶိုၼ်ႈၵျွင်းမုၼ်ၸဝ်ႈ ဢဝ်လူဝ်ႇၶိုၼ်ႈၵျွင်းသြႃႇ။ သြႃႇမႃႉ ပေႃးမုၼ်ၸဝ်ႈ တိုၵ်ႉၶႂ်ႈၽိတ်းၵၼ်ၼႂ်းမိူင်းႁဝ်းၼႃႇ။ ယွၼ်ႉဝႃႈ ဢၼ်သြႃႇမႃႉၼႆႉ မၼ်းဝူၼ်ႉၵႂႃႇၵႆၼႃႇ။ သြႃႇမႃႉၶဝ် ၶူးသွၼ်ႁူင်းႁဵၼ်းၶဝ် မူတ်းၼႃႇ တင်းမဵဝ်း လုၵ်ႈဢွၼ်ႇၼၼ်ႉၼႆႉ ပေႃးၶဝ်ယႂ်ႇမႃး ၵူဝ်ၶဝ်ဢမ်ႇၸႂ်ႉလႆႈ လီၵၼ် ႁဝ်းၵႂႃႇသွၼ်ပႃႇလိၼႆႉ မၢင်ၵေႃႉၵေႃႈ ဝူၼ်ႉၸိူင်ႉၼၼ်ၸိူင်ႉၶႃႈၼႃႇ။ မႅၼ်ႈၵၼ်ၼႃႇ ၵမ်းၼႆႉ သူၼႆႉ ပၼ်ႁႅင်းသႃႇသၼႃႇလူင်ၼႆႉ တင်းမုၼ်ၸဝ်ႈ တင်းသြႃႇမႃႉ ၶဝ်သမ်ႉ မုၼ်ၸဝ်ႈဝႃႈ သြႃႇမႃႉၶဝ်ၼႆႉ ၶဝ်ပၼ်ႁႅင်းသႃႇသၼႃႇလူင်။ ၵမ်းၼႆႉ သြႃႇမႃႉသမ်ႉဝႃႈ လုၵ်ႈလၢၼ်ႁဝ်းၼႆႉ ပေႃးႁဝ်းၵႂႃႇႁဵတ်းမုၼ်ၸဝ်ႈပႆႇလႆႈ ဢဝ်ႁဵတ်းၸဝ်ႈသၢင်ႇပႆႇလႆႈမူတ်း မၼ်းလႆႈၸႂ်ႉပႃႇလိၵူၺ်း ဝၼ်းမိူဝ်းၼႃႈမႃး ႁဝ်းတေႃႇသူႈပိူၼ်ႈလႆႈ။ ႁဝ်းဢမ်ႇၸၢင်ႈဢဝ်ၵူၼ်းႁဝ်းယူႇၼႂ်းလုမ်းၼႂ်းၸႂ်ၼႆ မၼ်းဝူၼ်ႉၵေႃႈမဵဝ်းမဵဝ်း ၵမ်းၼႆႉၼႃႇ မၼ်းဝူၼ်ႉၵေႃႈမဵဝ်းမဵဝ်း။ ဢဝ်ဝႃႈ ၵမ်းၼႆႉ ပေႃးၵူၼ်းႁဝ်းဢမ်ႇၼင်ႈလႆႈၼႂ်းလုမ်းၸိူင်ႉပိူၼ်ႈ ၵူၼ်းႁဝ်းဢမ်ႇလႆႈၼင်ႈလႆႈၼႂ်းသၽႃးၸိူင်ႉပိူၼ်ႈ ၵူၼ်းႁဝ်းဢမ်ႇလႆႈမီးၸၼ်ႉၸိူင်ႉပိူၼ်ႈၼႆ ႁဝ်းတေဢဝ်သင်တေႃႇသူႈၶႃႈ။ ႁဝ်းတေဢဝ်ၵႂၢမ်းလီၵႂၢမ်းဝၢၼ်ၼေႃႈ ဢၼ်ႁဝ်းမေႃႁေႃးမႃး ၵႂႃႇသွၼ်မႃးသီႇရိလင်ႇၵႃႇ သွၼ်မႃးသီႇႁူဝ် သွၼ်မႃးမိူင်းထႆး သွၼ်မႃးမိူင်းၶႄႇ မႃးႁေႃးၼႄၵၼ်ၼႆ ပိူၼ်ႈတေၵူဝ်ႁဝ်းၶႃႈႁႃႉ။ ဢမ်ႇၵူဝ်ၼႃႇ။ ဢၼ်ပိူၼ်ႈတေၵူဝ်ႁဝ်းၼၼ်ႉ ႁဝ်းယဝ်ႉတွၵ်ႇတိူဝ်ႇလီလႃႇၼႃႇ။ ပေႃးႁဝ်းယဝ်ႉတွၵ်ႇတိူဝ်ႇ ႁဝ်းလူဝ်ႇမီးတွၵ်ႇတႃႉၼႃႇ ၵမ်းၼႆႉၼႃႇ။ တွၵ်ႇတႃႉၸိူင်ႉလႂ် မၢင်ၵေႃႉဢမ်ႇပွင်ႇၸႂ် ႁဝ်းလူဝ်ႇႁတ်းၶဵင်ႇတႃႉပိူၼ်ႈၶႃႈၼႃႇ ၼႃႇ။ ႁဝ်းလူဝ်ႇႁတ်းၶဵင်ႇတႃႉပိူၼ်ႈၶႃႈ ၸိူင်ႉႁိုဝ်ၼႆ ပိူၼ်ႈထဵင်ႁဝ်း ႁဝ်းထဵင်ပိူၼ်ႈၼႃႇ ၼႃႇ ပိူၼ်ႈထဵင်ႁဝ်း ႁဝ်းထဵင်ပိူၼ်ႈ။ ပေႃးႁဝ်းထဵင်ပေႉ ႁဝ်းၵေႃႈလႆႈ၊ ပေႃးၵူၼ်းႁဝ်းၼမ် ႁဝ်းၵေႃႈပေႉဢႃႈ။ ပေႃးတီႈလႂ် ၼႂ်း ႁဝ်းဝႃႈ ၼႂ်းဝဵင်းႁဝ်းၼႆႉ ၼႂ်းလုမ်းၵူႈတီႈတီႈၼႆႉ ႁဝ်းဢမ်ႇလူဝ်ႇမီးမၢၼ်ႈသူၵေႃႈလႆႈ။ ၵူၼ်းႁဝ်းမေႃၵႂၢမ်းမၢၼ်ႈ ၵူၼ်းႁဝ်းမေႃလိၵ်ႈမၢၼ်ႈ ၵူၼ်းႁဝ်းၶႅၼ်ႇၼႃႇ ဢင်းၵိတ်ႉမႃးလႆႈ ၶႄႇမႃးလႆႈဢႃႈ။ ပေႃးႁဝ်းၸူႉၵၼ်ႁဵတ်းၸိူင်ႉၼႆ ႁူမ်ႈၵၼ်ၵႂႃႇၼႆ တေႁဝ်းဢမ်ႇၸႂ်ႈဝႃႈ ၼႄးတၢင်းၽိတ်းၽၢႆႇလႂ်ၽၢႆႇၼိုင်ႈ ႁူမ်ႈၵၼ်ၵူႈၽၢႆႇႁႂ်ႈလႄႈ ႁႂ်ႈလုၵ်ႈလၢၼ်ႁဝ်းၼႆႉ မိူဝ်ႈၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈၸႂ်ႉသင် ၸႂ်ႉလိၵ်ႈဢင်းၵိတ်ႉ ၸႂ်ႉလိၵ်ႈမၢၼ်ႈ မိူဝ်ႈႁဝ်း ၵူႈၵေႃႉၵေႃႈ လူဝ်ႇမေႃလိၵ်ႈမၢၼ်ႈ လိၵ်ႈဢင်းၵိတ်ႉဢႃႈ ၼႆၶႃႈၼႃႇ။ ၵေႃႈၼႆ ပေႃးႁဝ်းႁဵတ်းၸိူင်ႉၼႆလႆႈၼႆ ဢၼ်ယူႇၼိူဝ်ၵျွင်းၵေႃႈ မႃးႁဵၼ်းလႆႈဢႃႈ၊ ဢၼ်ယူႇတီႈၵူၼ်းႁိူၼ်းၵေႃႈ မႃးႁဵၼ်းလႆႈ၊ ႁဝ်းႁဵတ်းသုၼ်ၵၢင်မၼ်းပၼ်ၸိူင်ႉၼႆ ဢဝ်ငိုၼ်းၵွင်တိုၼ်းပၢႆးပိင်ႇၺႃႇၼၼ်ႉ မႃးတင်ႈဢႃႈ။ ဝၼ်းမိူဝ်ႈၼႆႉ ၸွင်ႇတႆးႁဝ်းမီးၶႃႈ၊ ဢမ်ႇမီးၶႃႈ၊ ဢမ်ႇမီးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၼႆႉ ပီႈၼွင်ႉၼႆႉ ထၢမ်မႃး ၸွင်ႇပီႈႁူႉ ပၵ်းပိူင်လၵ်းမိူင်း 218 ၼႆႉ ႁူႉ ႁူႉတႄႉႁူႉၶႃႈ ၵေႃႈႁႂ်ႈႁဝ်းၶႃႈမႃးလၢတ်ႈႁႂ်ႈမၼ်း ပေႃးၸႅင်ႈၸႅင်ႈလႄႈ ၼႂ်းပၵ်းပိူင်လၵ်းမိူင်းသွင်ပႅတ်ႇၼၼ်ႉ ႁဝ်းၶႃႈဢမ်ႇလၢတ်ႈလႆႈ ယွၼ်ႉဝႃႈႁဝ်းၶႃႈဢမ်ႇလႆႈႁဵၼ်းၶႃႈၼႃႇ။ တႆးၵေႃႈႁူႉမွၵ်ႈၵႃႈ ၼႂ်းပၵ်းပိူင်လၵ်းမိူင်းသွင်ပႅတ်ႇ လၢတ်ႈမႃးၶႃႈလႄႈ ၼႃႇ လၢတ်ႈမႃးၶႃႈလႄႈ ပေႃးႁူႉၵေႃႈ ၶႃႈယိၼ်းၸူမ်းၶႃႈ။ မုၼ်ၸဝ်ႈၶဝ်ၼႆႉ ၶဝ်ႁဵၼ်းမႃး ထမ်ႇမၸရိယ သူၸဝ်ႈဝူၼ်ႉဝႃႈ ၵႂႃႇတၢင်းလႂ်ၶႃႈ။ ဢွၼ်ႁူဝ်လႆႈၽႂ်ၶႃႈ။ ဢွၼ်ႁူဝ်လႆႈၵူၼ်းဝၢၼ်ႈၼွၵ်ႈၼႃးပၢင်ႇ တေႃႇပေႃးထိုင်ၼႂ်းဝဵင်း ဢွၼ်ႁူဝ်လႆႈဢႃႈ။ ဢွၼ်ႁူဝ်လႆႈဢႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ၵမ်းၼႆႉ ပေႃးဢွၼ်ႁူဝ်တၢင်းၵၢၼ်မိူင်းလူး မႃးတင်ႈပႃႇတီႇလူး ၸွင်ႇတင်ႈလႆႈ။ ပေႃးႁဝ်းဢမ်ႇတင်ႈပႃႇတီႇလႆႈၼႆ ၵၢၼ်မိူင်းၼႆႉ တႃႇတေၵႄႈၼႆႉ ၼိုင်ႈ ႁဝ်းလူဝ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင် ပႂ်ႉၼုၼ်လင်ပၼ်ပႃႇတီႇႁဝ်း။ သွင် ပႃႇတီႇႁဝ်းလူဝ်ႇယူႇၼႂ်းသၽႃးလႆႈ ပဵၼ်သဵင်သုၼ်ႇယႂ်ႇၼႂ်းသၽႃးလႆႈ ႁဝ်းၸင်ႇတေပူၵ်းပွင်လႆႈဝၢၼ်ႈမိူင်းႁဝ်းၼႃႇ။ ပေႃးႁဝ်းဢမ်ႇမီးတႅၼ်းၽွင်းၵၼ်ၼင်ႇၸိူင်ႉပိူၼ်ႈဝႃႈၼႆၸိုင် ႁဝ်းၶႂ်ႈလႆႈၾႆးမႃးထိုင်ၼႂ်းဝၢၼ်ႈႁဝ်းၼႆ ၸွင်ႇႁဝ်းဢဝ်မႃးလႆႈ။ ဢမ်ႇဢဝ်မႃးလႆႈ ပေႃးလူင်ပွင်ၸိုင်ႈမၵ်းမၼ်ႈပၼ်။ ပေႃးႁဝ်းဢမ်ႇမီးၵူၼ်း ႁဝ်းၵႂႃႇယူႇဝႆႉၼႂ်းလူင်ပွင်ၸိုင်ႈ ဢမ်ႇဢဝ်မႃးလႆႈၼႃႇ။ ႁဝ်းမီးဢဝ်ၶူဝ်းၶွင် တႃႇၺႃႇၸႃႇတႃႉ ဢၼ်ယူႇဝႆႉတႂ်ႈလိၼ်ႁဝ်းၼႆႉ ႁဝ်းတေဢဝ်ၼႆ ပေႃးႁဝ်းဢမ်ႇၵႂႃႇႁဵတ်းၵေႃႉလူင်ပွင်ၸိုင်ႈ ႁဝ်းဢမ်ႇမီးဢႃႇၼႃႇ ၸွင်ႇႁဝ်းတေဢဝ်ဢွၵ်ႇမႃးလႆႈၶႃႈ။ ဢမ်ႇဢဝ်ဢွၵ်ႇမႃးလႆႈ ႁဝ်းမီးသိုၵ်းၵေႃႈ ယူႇၸွမ်းလွႆၵေႃႈၼႃႇ။ ၵမ်းၼႆႉ ႁဵတ်းႁိုဝ်ၼႆ လုၵ်ႈလၢၼ်ႁဝ်း ၼင်ႇႁိုဝ်ပေႃးတေၵႂႃႇယူႇတၢင်ႇမိူင်း မႃးယူႇမိူင်းႁဝ်းၵေႃႈ ပေႃးတေၵႅၼ်ႇၶႅင်လႆႈ ၸိူင်ႉပိူၼ်ႈၼၼ်ႉၼႆႉ ၸွင်ႇႁဝ်းမီးပၢႆးပိင်ႇၺႃႇ ဢၼ်ၸၼ်ႉသုင် တေႁွင်ႉႁပ်ႉၶဝ်ၶႃႈ။ ပေႃးမီးၵေႃႈ တေမီးတီႈၵႃလိၼႆႉလႄႈၼႃႇ။ တီႈၵႃလိၼႆႉ တႆးလႆႈဝႃႈ ပိုင်ႈဢိင်ယႂ်ႇလူင်တႄႉတႄႉဢႃႈၼႃႇ။ တီႈၵႃလိၼႆႉ တီႈၵႃလိၼႆႉ ၶဝ်ယဝ်ႉၸၼ်ႉလႄႈၼႆႉ ၶဝ်ယဝ်ႉၸၼ်ႉၼႆႉ ၸွင်ႇမုၼ်ၸဝ်ႈမိူဝ်းဢမ်ႇၸႂ်ႈ၊ ၶဝ်မႃးယဝ်ႉၸၼ်ႉၸွမ်မိူင်းထႆး ၶဝ်မိူဝ်းႁဵတ်းၶႃႈၼႆႉၼႃႇ။ မႃးငူပ်ႉငီႉၵၼ် တင်းၸၼ်ႉၸွမ် တီႈတၢင်းၵဵင်းႁၢႆးႁေ ၵဵင်းမႂ်ႇႁေ ယဝ်ႉၵေႃႈ ၶွၼ်ၵႅၼ်ႇႁေ ၼေႃႈ ဢၼ်တီႈၵႃလိၼႆႉ ၶဝ်ငူပ်ႉငီႉၵၼ်။ ပေႃးယဝ်ႉၸၼ်ႉၸွမ်မိူင်းႁဝ်းၼႆႉ မႃးၶိုၼ်ႈၸၼ်ႉၸွမ်မိူင်းၼႆႉလႆႈ။ ပေႃးယဝ်ႉၸၼ်ႉၸွမ်မိူင်းၼႆႉ မိူဝ်းၶိုၼ်ႈၸၼ်ႉၸွမ်မိူင်းႁဝ်းၵေႃႈလႆႈ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ၶဝ်ၸိူင်ႉၼႆၼႆႉ ပေႃးဝႃႈၶဝ်လဵပ်ႈႁဵၼ်းၵၢၼ်မိူင်းႁေ ႁဵၼ်းပႃးၵၢၼ်မိူင်း ၵၢၼ်ဢုပ်ႉပိူင်ႇႁေၼႆႉ ၶဝ်ၸိူင်ႉၼႆ ၶဝ်ပဵၼ်တႅၼ်းၽွင်းႁဝ်းလႆႈ၊ ၶဝ်ပဵၼ်ပရထႃးၼႃးထိပတီးႁဝ်းၵေႃႈလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ၼႆႉ ႁဝ်းၶႃႈမႃးတႅင်ႈၼိူင်းတီႈၼႆႈၼႆႉ တွင်းဝႃႈ တႆးႁဝ်းတေႁဵတ်းႁိုဝ်လႄႈ ႁႂ်ႈပေႃးၵႅၼ်ႇၶႅင်မႃးၼႆႉ ဢၼ်ၼၼ်ႉ ဢမ်ႇၸႂ်ႈဝႃႈ ႁဝ်းၶႃႈမႃးၼႄၵၼ်၊ ႁဝ်းၶႃႈဝႃႈ တၢင်းလိူၵ်ႈတႆးႁဝ်းမၼ်းဢေႇ မၼ်းလႆႈၵႂႃႇတၢင်းမုၼ်ၸဝ်ႈၼႆႉ ပဵၼ်သုၼ်ႇယႂ်ႇပႅတ်ႈ ၶႃႈဝႃႈၼၼ်ၼႃႇ ၼႃႇ။ ပိူၼ်ႈတိုၵ်းၵၼ်ဝႃႈ ႁေး ၼႆႉ ႁဝ်းဢဝ်မုၼ်ၸဝ်ႈၵႂႃႇၼွင်ႉႁေႃးတြႃး တဵမ်သဵၼ်ႈတၢင်းသၢႆတၢင်းၼႆႉ ၸွင်ႇမၼ်းၵူဝ်ႁဝ်းၶႃႈ၊ ဢမ်ႇၵူဝ်ဝႆႉ၊ မၢၵ်ႇလူင်ယုပ်ႈသႂ်ႇယုပ်ႈသႂ်ႇ လႅၼ်ႈပၢႆႈဝႃႈ သင်ၵၢၼ်းဢမ်ႇၶႂ်ႈတၼ်းလႆႈဢႃႈ ၼႃႇ။ ပိူၼ်ႈမႃးတေႃႇသူႈႁဝ်းဝႃႈၼႆ ႁဝ်းတေၽုင်ၵႂႃႇၵေႃႈဢမ်ႇလႆႈ၊ ႁဝ်းတေလႆႈမီးသင်ၶႃႈ၊ ႁဝ်းတေလႆႈမီးၵူၼ်းၶွင်ႁဝ်း ၼင်ႈၼႂ်းသၽႃးၼႃႇ၊ ပိူၼ်ႈတေဢမ်ႇႁတ်းႁဵတ်းႁဝ်းလႆႈ။ ဢဝ်လႅတ်ႇထႅင်ႈႁူဝ်ၶၢဝ်ႇၼႃႇ မႅၼ်ႈဢေႃႈၶႃႈ၊ ၵၢင်ဝၼ်းၸၢႆးၶႃႈၼႃႇ။ ၸိူင်ႉၼၼ်လႄႈ တႆးႁဝ်းၼႆႉ ပေႃးႁဝ်းလၢတ်ႈၵႂၢမ်းၶေႃႈၼႆႉၼႆ တီႈၼႆႈဝႃႈ ႁဝ်းယႃႉသႃႇသၼႃႇတႄႉတႄႉ မၼ်းပွင်ႇၸႂ်တီႈၼႆႈ။ ဢၼ်ၶႃႈလၢတ်ႈၼႆႉ ၶိူဝ်းႁဝ်းၼႆႉ မၼ်းဢူၼ်ႈဢွၼ်ႇႁႅင်းၼႃႇယဝ်ႉ။ သူၸဝ်ႈမႃးတူၺ်း ၶဝ်မႃးယူႇ တႆးႁဝ်းမႃးယူႇၼႂ်းမိူင်းထႆးၼႆႉ ၵိုတ်းထၢင်ႇဝႃႈ မၼ်းၵႅၼ်ႇၶႅင်တၢင်းၵၢၼ်မိူင်းၼႆႉ မၼ်းၵႅၼ်ႇၶႅင်သင်သေမဵဝ်းၶႃႈၵူၺ်း။ မၼ်းတေတႄႉပေႉတူဝ်ႁင်းၽႂ်ႁင်းမၼ်းၵႂႃႇၵူၺ်းၶႃႈ။ ဢၼ်မႃးတင်ႈမူႇတင်ႈၸုမ်းၸိူဝ်းၼႆႉၵေႃႈ မၼ်းမွၵ်ႈႁဵတ်းယူႇ ဝိၸႃႉၼႆႉၵေႃႈ ႁဵတ်းလူႇႁဵတ်းတၢၼ်းၼႆၶႃႈ မိူဝ်ႈလဵဝ်ၼႆႉ။ ပေႃးမႃးဢဝ်ၵၢၼ်ဝၢၼ်ႈမိူင်း ၵၢၼ်ၸိူဝ်ႉၸၢတ်ႈဝၢၼ်ႈၼႆႉ ႁဝ်းမႃးတႅၵ်ႈပိူၼ်ႈပႆႇလႆႈသေၶႃႈ တႆးႁဝ်း။ တီႈၶႃႈဝႃႈၼႃႇ ၸွမ်းပိူဝ်ႈၸိူင်ႉၼၼ်လႄႈ ႁဝ်းတေႁဵတ်းႁိုဝ်ၼႆ ၵူၼ်းမီးပိင်ႇၺႃႇႁဝ်းၵေႃႈ လူဝ်ႇၶဝ်ႈႁူမ်ႈမၼ်းႁဵတ်းဢႃႈ၊ ၵူၼ်းမီးငိုၼ်းႁဝ်းၵေႃႈ လူဝ်ႇၶဝ်ႈႁူမ်ႈမၼ်းႁဵတ်းဢႃႈ။ ဝၼ်းမိူဝ်ႈၼႆႉ ႁဝ်းတေဢဝ်တူဝ်ၽႂ်တူဝ်မၼ်းလွတ်ႈၵႂႃႇၼႃႇ ၵူႈဝၼ်းၼႆႉၼႃႇ။ ပေႃးဢဝ်တူဝ်ၽႂ်တူဝ်မၼ်းလွတ်ႈၵေႃႈ ၽႅၼ်ႇလိၼ်ႁဝ်းၸင်ႇတေလွတ်ႈၶႃႈၼႃႇ။ ၽႅၼ်ႇလိၼ်ႁဝ်းတေလွတ်ႈ မၼ်းမီးၸႂ်ၵၼ်လူး၊ ၽႂ်မႃးယူႇၵေႃႈ မၼ်းဢဝ်ၵႂႃႇၶႃႈလႄႈ ၼႃႇ။ ၵူၺ်းၵႃႈ ၸွင်ႇႁဝ်းတေမီးဢၼ်ၼႆႉ ၽႅၼ်ႇလိၼ်ႁဝ်းဝၼ်းတၢင်းၼႃႈ ႁဝ်းမီးဝႆႉသေတႃႉၵေႃႈ ပေႃးလႆႈယူႇၼႂ်းၵႄႈပိူၼ်ႈၼၼ်ႉၼႃႇ ပေႃးႁဝ်းလႆႈယူႇၼႂ်းၵႄႈပိူၼ်ႈၼၼ်ႉၼႃႇ ဢၼ်ႁဝ်းၶႂ်ႈၵႂႃႇၶုတ်းၶမ်း ၸွင်ႇႁဝ်းၶုတ်းလႆႈၶႃႈ၊ ပေႃးတပ်ႉသိုၵ်းႁဝ်းဢမ်ႇၵႅၼ်ႇၶႅင် ဢမ်ႇၶုတ်းလႆႈ။ ႁဝ်းၶႂ်ႈၵႂႃႇၶုတ်းထၢၼ်ႇႁိၼ်ၼႆႉ ပႆႇဝႃႈသိုၵ်းပိူၼ်ႈမႃးႁၢမ်ႈဢႃႈ ပိူၼ်ႈဢဝ်ၵူၼ်းမိူင်းမႃးသၢၼ်ၶတ်းၵေႃႈ ႁဝ်းပေႃးလႆႈထွႆဢဝ်ၶႃႈ။ ဢၼ်ဢမ်ႇပွင်ႇၸႂ်ၼႆႉ တႆးႁဝ်းယူႇၼိူဝ်လွႆ မၢၼ်ႈယူႇၼႂ်းဝဵင်း ႁဝ်းလႆႈသင် ၶဝ်လႆႈသင် ယွၼ်းတၢင်းႁူႉဢိတ်းၼိုင်ႈၶႃႈ။ မၢၼ်ႈယူႇၼႂ်းဝဵင်း မၼ်းၵုမ်းၵမ်လႆႈႁူဝ်ၼပ်ႉၵူၼ်းဢေႃႈၶႃႈ။ တႆးႁဝ်းယူႇၼိူဝ်လွႆၼႆႉ လႆႈယွၼ်းၵိၼ်ၶဝ်ႈၵူၼ်းဝၢၼ်ႈၶႃႈ။ ပေႃးမၢႆထိုင်ၵူၼ်းႁဵတ်းၵၢၼ်မိူင်း တေႃႇၵူၼ်းႁဵတ်းၵၢၼ်မိူင်းၶႃႈၼႃႇ။ မၢၼ်ႈယူႇၼႂ်းဝဵင်းၼႃႇ မၼ်းလႆႈၶွၼ်ႇႁဝ်းၵူႈၵေႃႉ ၶွၼ်ႇလူတ်ႉ ၶွၼ်ႇၵႃး ၶွၼ်ႇႁႆႈ ၶွၼ်ႇၼႃး ၶွၼ်ႇပၢႆးမၢၵ်ႈမီးႁဝ်းၼႆႉ မၢၼ်ႈလႆႈမူတ်းၶႃႈ ယူႇၼႂ်းဝဵင်းၼႆႉ။ မၢၼ်ႈလႆႈသင်ၶႃႈ၊ မၢၼ်ႈလႆႈၼႆၶႃႈ။ ၵမ်းၼႆႉဝႃႈ တႆးယူႇၼိူဝ်လွႆၼႃႇ၊ တႆးယူႇၼိူဝ်လွႆလႆႈသင်ၶႃႈ၊ လႆႈယွၼ်းၵိၼ်ၶဝ်ႈၵူၼ်းဝၢၼ်ႈၼွၵ်ႈၼႃးပၢင်ႇၶႃႈ၊ လႆႈတတ်းမႆႉၶၢႆတွၵ်ႇၶႃႈ၊ လႆႈလၵ်ႉဢဝ်ၶူဝ်းၶွင်ဢွၵ်ႇတႂ်ႈလိၼ် လိၼ်ၼႂ်းၼမ်ႉၼႆႉၵေႃႈ ၵႂႃႇၶၢႆၶႃႈ။ မွၵ်ႈၼၼ်ႉၼႆ ၵူၺ်းၵႃႈ ႁႂ်ႈပေႃးလႆႈတႃႇပူၵ်းပွင်ၸိူဝ်ႉၸၢတ်ႈႁဝ်းၼၼ်ႉ ဢမ်ႇပဵၼ်မႃး။ ဢၼ်ၼႆႉ တႆးႁဝ်းၶႃႈ ထုၵ်ႇလီတူၵ်းၸႂ်ယဝ်ႉ။ ၶိူဝ်းႁဝ်းၼႆႉ ဢေႇလူင်းၵႂႃႇတိၵ်းတိၵ်းယဝ်ႉ။ ယႃႇပေထၢင်ႇဝႃႈ ၶိူဝ်းတႆးၼႆႉ မၼ်းဢေႇလႆႈ မၼ်းဢေႇလႆႈ မၼ်းၸႂ်ႈဝႃႈ ဢေႇလႆႈ။ သူၸဝ်ႈဝႃႈ ဢၼ်မႃးယူႇမိူင်းထႆးၸိူဝ်းၼႆႉၼႆႉ လုၵ်ႈလၢၼ်ႁဝ်းၼႆႉ သူၸဝ်ႈဝူၼ်ႉဝႃႈ တေမိူဝ်းယူႇမိူင်းႁဝ်းႁႃႉ။ ပေႃးဝၢၼ်ႈမိူင်းႁဝ်း တိုၵ်ႉပဵၼ်ၸိူင်ႉၼႆ၊ ၵၢၼ်ဢုပ်ႉပိူင်ႇၽွင်းငမ်းမိူင်းႁဝ်း တိုၵ်ႉပဵၼ်ၸိူင်ႉၼႆ၊ တပ်ႉသိုၵ်းႁဝ်း တိုၵ်ႉပဵၼ်ၸိူင်ႉၼႆ၊ လၢႆးႁဵတ်းလၢႆးသၢင်ႈႁဝ်း တိုၵ်ႉပဵၼ်ၸိူင်ႉၼႆၼႆႉ သူၸဝ်ႈဝူၼ်ႉၼႃႇ။ လုၵ်ႈဢွၼ်ႇႁဝ်း ဢၼ်လႂ် ဢၼ်ၶဝ်ႈမႃးၵိူတ်ႇမိူင်းထႆးၼႆႉ မိုၼ်းတႃမႃးႁၼ်ၾႆးၾႃႉလႅင်း 24 ၸူဝ်ႈမူင်းဢၼ်ၼႆႉ သူၸဝ်ႈဝူၼ်ႉဝႃႈ ၶဝ်တေမိူဝ်းယူႇမိူင်းႁဝ်းယူႇႁႃႉ။ ၶဝ်မိူဝ်း ပေႃးပေႃႈမႄႈၶဝ်မိူဝ်း ၶဝ်တေမိူဝ်းလႄႇပွၵ်ႈသွင်ပွၵ်ႈၼၼ်ႉၵူၺ်း။ ပေႃးဝၢၼ်ႈမိူင်းႁဝ်း တိုၵ်ႉပဵၼ်ၸိူင်ႉၼႆ ၵမ်းၼႆႉ တႆးႁဝ်းၵေႃႈ ယူႇၼႂ်းၵႄႈပိူၼ်ႈ ဢၼ်ၵေႃႈမီးႁိူၼ်းဝႆႉပၢင်သၢင်းၼႆ ႁိူၼ်းဝႆႉတီႈတၢင်ႇတီႈတၢင်ႇတၢင်းၼႆ ဝႃႈၸၢဝ်းၶိူဝ်းၼႂ်းမိူင်းႁဝ်းဝႆႉၵွၼ်ႇၼႃႇ။ ထၢမ်ဝႃႈ ၶဝ်တေၶၢႆႉၶူဝ်းၶၢႆႉလဵင်းၶဝ် ၶၢႆႉႁိူၼ်းၶၢႆႉယေးၶဝ် မႃးယူႇၼႂ်းဝၢၼ်ႈၼွၵ်ႈၼႃးပၢင်ၶိုၼ်းယူႇႁႃႉ။ ၶဝ်မႃးယဝ်ႉ ၶဝ်မႃးယဝ်ႉ။ ၵမ်းၼႆႉ မိူၼ်ၸိူင်ႉသင်ၶၸဝ်ႈၶဝ် ၶဝ်ၵိုၼ်းၼိူဝ်ၵျွင်းၼႆႉ ၼိူဝ်ၵျွင်းၼႆႉ မၼ်းတႅမ်ႇၵႂႃႇ 30-40 ပႃး တေႃႇၼိုင်ႈၵျွင်း ၼႆၶႃႈၼႃႇ။ ၵမ်းၼႆႉ ပေႃးဝႃႈၵူၼ်းဝၢၼ်ႈမၼ်းၼႆႉ ဢမ်ႇႁၵ်ႉသႃတိုၵ်းႁႂ်ႈလွၵ်းၼၢင်းလႄႈၼႆ ဢၼ်မီးၼိူဝ်ၵျွင်း 40 ပႃးၼၼ်ႉ သူၸဝ်ႈဝူၼ်ႉဝႃႈ တေၵႂႃႇယူႇတီႈလႂ်ၶႃႈ။ ပၢႆႈၶႃႈ ပၢႆႈၶႃႈ ၼႃႇ။ ၵျွင်းလႂ်ႁၵ်ႉၵႂႃႇၵျွင်းၼၼ်ႉ ၵျွင်းလႂ်ဢမ်ႇႁၵ်ႉ ဢဝ်ထၢၵ်ႈၵႂႃႇၽႂ်မၼ်းၼေႃႈၶႃႈ။ ဢၼ်ၼၼ်ႉၶႃႈၼႃႇ ဢဵၼ်ႁႅင်းႁဝ်းၼႆႉ မၼ်းယူႇတီႈလႂ်ၶႃႈ။ ဢဵၼ်ႁႅင်းႁဝ်းယူႇတီႈၵူၼ်းမိူင်း ၸင်ႇလႆႈဝႃႈ ၵူႈၽၢႆႇၼႆႉ လူဝ်ႇတူၺ်းထိုင်ၵူၼ်းမိူင်းၶႃႈ။ ဝၼ်းမိူဝ်ႈၼႆႉ မီးၽႂ်တူၺ်းထိုင်ၵူၼ်းမိူင်းၶႃႈ။ ၵူၼ်းယိပ်းၵွင်ႈၵေႃႈ လူဝ်ႇၵိၼ်ၶဝ်ႈမႃးၵေႃႈ ယွၼ်းၵူၼ်းမိူင်း၊ မုၼ်ၸဝ်ႈမႃး လူဝ်ႇၵိၼ်ၶဝ်ႈမႃးၵေႃႈ လူဝ်ႇၶႃႈမႂ်းၵေႃႈ။ ၵမ်းၼႆႉ ဢၼ်တႃႇတေမိူဝ်းၸွႆႈၵူၼ်းမိူင်းႁဝ်း မီးၽႂ်ၶႃႈ။ မီး။ ၵမ်းၼႆႉ တႃႇတေႁူမ်ႈမၼ်းသေလႄႈ ႁဵတ်းသၢင်ႈပၼ်ၼႆႉ သမ်ႉမီးတီႈလႂ်လႃႇ။ တင်းသင်ႇၶႃႇၸဝ်ႈဢိူၺ်း တင်းတပ်ႉသိုၵ်းႁဝ်း ၶဝ်ႈၵၼ်လီလီယဝ်ႉ၊ ဢုပ်ႇၵၢၼ်ဝၢၼ်ႈၵၢၼ်မိူင်း လူင်းလႅင်းလီလီယဝ်ႉ၊ တင်းပႃႇတီႇတႆး တင်းပႃႇတီႇယဝ်ႉဢိူၺ်း ႁူမ်ႈပၼ်သၢမ်ၽၢႆႇ ဢဝ်ၼႆၼႃႇ။ တႃႇတေပူၵ်းပွင်ၽႃႉၸၢတ်ႈပၢၼ် လုၵ်ႈလၢၼ်ႁဝ်း ၼေႃႇတႅၼ်းၶိူဝ်း ဝၼ်းမိူဝ်းၼႃႈ ၼင်ႇႁိုဝ်ၶဝ်တေဢမ်ႇၶႂ်ႈပၢႆႈ ၼင်ႇႁိုဝ်ၶဝ်တေဢမ်ႇလႆႈပႅတ်ႈ ၼင်ႇႁိုဝ်ၶဝ်တေဢမ်ႇလႆႈၸုၼ်ႉ ႁဝ်းႁဵတ်းသင်ပၼ်ဝႆႉတႃႇၶဝ်ၶႃႈ ဝၼ်းမိူဝ်ႈၼႆႉ။ ၵူၼ်းမီးပိင်ႇၺႃႇၶဝ် ၵူၼ်းဢွၼ်ႁူဝ်ၶဝ် ဢမ်ႇႁဵတ်းဝႆႉသင်ပၼ်ၶဝ်။ ၵူၺ်းၵႃႈ ၵူၼ်းမိူင်းႁဝ်းၼႆႉ ၸုမ်းလႂ်ယွၼ်းမႃးၵေႃႈ လႆႈမႅင်ႇတွင်ႉၶဵၼ်ၼိုင်ႈ လိုမ်းၽိုၼ်ႉၼိုင်ႈလႅမ်ႈၵေႃႈ ယင်းလႆႈႁႃမႅင်ႇဢႃႈ သူၸဝ်ႈလႆႈပူၵ်းပွင်ၸိူဝ်ႉၸၢတ်ႈႁဝ်းၶႃႈ။ လူဝ်ႇၵိၼ်ၶဝ်ႈ လူဝ်ႇယိုဝ်းသိုၵ်းဢဝ်မၼ်းမႃးၼေႃႈ၊ ၶဝ်ႈလႆႈတိုၵ်ႉလႆႈၸႂ်ႉၵူၼ်းမိူင်း ၵႂႃႇၼိုင်ႈသုၵ်း ႁုင်ယဝ်ႉဝႆႉၵေႃႈ တိုၵ်ႉလႆႈၵႂႃႇသူင်ႇထႅင်ႈ။ ၽႂ်တေမႃးပုတ်ႈတႅၼ်း ၽႂ်တေမႃးပုတ်ႈၶဝ်။ ၵူၼ်းႁဵတ်းႁႆႈႁဝ်းဢမ်ႇမီးၼႆ ၽႂ်တေမႃးပုတ်ႈ၊ ၵူၼ်းႁဵတ်းၼႃးႁဝ်းဢမ်ႇမီး ၽႂ်တေမႃးပုတ်ႈ။ ဝၼ်းမိူဝ်ႈၼႆႉ ႁႃၵူၼ်းၵိၼ်ၸၢင်ႈထႆ ထႆၼႃးၵၼ်ပေႃးယၢပ်ႇၼႃႇ၊ ႁႃၵူၼ်းၵိၼ်ၸၢင်ႈသွမ်ႈႁႆႈသွမ်ႈၼႃးပေႃးယၢပ်ႇ။ ဝၼ်းမိူဝ်ႈၼႆႉ သူၸဝ်ႈဝူၼ်ႉတူၺ်းၶႃႈလႄႈ။ ၵမ်းၼႆႉ ၵူၼ်းၼၼ်ႉၼႆႉ ၼိုင်ႈ ႁဝ်းဢမ်ႇမီးလွင်ႈႁူမ်ႇလူမ်ႈ၊ ၼိုင်ႈ ႁဝ်းဢမ်ႇၵႅၼ်ႇၶႅင်ၼႆ ပိူၼ်ႈမႃးႁဵတ်းဢၼ်ပဵၼ်ၽေးဢွင်ႇတႃႇၼႂ်းမိူင်းႁဝ်းၼႆႉ ပိူၼ်ႈႁဵတ်းသင်လၢႆလၢႆ။ ပိူၼ်ႈမႃးၶုတ်းၶမ်းဝႃႈ ႁႂ်ႈမႄႈၼမ်ႉႁဝ်းၵွႆ၊ ပိူၼ်ႈမႃးၶုတ်းထၢၼ်ႇႁိၼ်ဝႃႈ ၶူဝ်းၶွင်တၢၼ်ႇယႃႇၸတႃႉႁဝ်းသဵင်ႈ၊ ထႅင်ႈဢိတ်းၵေႃႈ ၼမ်ႉႁဝ်းႁႅင်ႈၼႃႇ။ ၵမ်းၼႆႉ ၵူၼ်းဝၢၼ်ႈၵူၼ်းသူၼ်ႁဝ်း ၽႂ်တေမႃးပူၵ်းပွင်ၶဝ်။ တၢင်းပဵၼ်မၼ်းလိူင်ႇမႃး ၼႂ်းႁူင်းယႃလီလီ မီးလႆႈတီႈလႂ်ႁွင်းႁပ်ႉ မီးၶႃႈ။